ဝိၸႃႇရလေႃးၵတေႇဝီႇ ၶႅပ်းမၢႆသၢမ် ဢၼ်သိုပ်ႇၶႅပ်းမၢႆသွင်ၼၼ်ႉ ၽွင်းယၢမ်းမၢၼ်ႈၶဝ် လိုမ်းတူဝ်မဝ်းၸွမ်းမိူင်းတႆးယူႇၼၼ်ႉ ယၢင်းၽိူၵ်ႇၽဵဝ်ႈသိမ်းတပ်ႉမၢၼ်ႈ ဢၼ်မီးၸွမ်းႁိမ်းႁွမ်းသၢပ်ႇလႅၼ်မိူင်းယၢင်းၶၢဝ်ၶဝ်ၼၼ်ႉ လႆႈဝႆႉတင်းၼမ်ယဝ်ႉ။ ၵမ်းၼၼ်ႉ ယၢမ်းၼႆႉ မၢၼ်ႈၶွၼ်ႈႁႅင်းသိုၵ်းၶဝ် ၸိူဝ်းမီးတၢင်းမိူင်းတႆးလႄႈ ၵူႈတီႈၵူႈလႅၼ် ၽဵဝ်ႈသိမ်းဢဝ်လူင်းမိူဝ်းၵႂႃႇ တိုၵ်းယၢင်းၽိူၵ်ႇၼႆ ယၢင်းၶဝ်လႆႈႁူႉမၢၼ်ႈႁဵတ်းၸိူင်ႉၼၼ်ယဝ်ႉ ယၢင်းသမ်ႉလၼ်ႇၶိုၼ်ႈမႃးတၢင်းမိူင်းတႆး ၶဝ်ႈသိမ်းဝဵင်းတွင်ႇၵျီး ဢဵၼ်ႁႅင်းသိုၵ်းမၢၼ်ႈ ဢၼ်မီးၼႂ်းဝဵင်းတွင်ႇၵျီးၼၼ်ႉ ၵႃႈမီးယၢင်းၶဝ်သိမ်းလႆႈၶိုင်ႈၼိုင်ႈ ၶိုင်ႈၼိုင်ႈပၢႆႈလွတ်ႈဢွၵ်ႇၵႂႃႇ။ ယၢင်းၶဝ် သိမ်းဢဝ်ဝဵင်းတွင်ႇၵျီး ၸဵမ်တီႈငိုၼ်းၶမ်းၵူႈၸိူဝ်ႉ ဢၼ်မီးၼႂ်းငူၺ်ႇတႅၵ်ႈ ၽဵဝ်ႈသိမ်းမူတ်းၵူၺ်းဢမ်ႇၵႃး ၶူဝ်းလုမ်းတင်းလူင် ၵႃႈၶဝ်ၶႂ်ႈလႆႈၽဵဝ်ႈသိမ်း ႁဵတ်းၶုၼ်ယူႇၼင်ႈဝဵင်းတွင်ႇၵျီး လႆႈ 5 ဝၼ်း။ ပၼ်ႇမိူဝ်းၽဵဝ်ႈသိမ်းထႅင်ႈ ဝဵင်းမေႇမဵဝ်ႉ ယူႇလႆႈ 15 ဝၼ်း၊ လူင်းသိမ်းဝဵင်းမၼ်းလေး ပိၼ်းမၼႃး တွင်ႇငူႇ ပႄးၶူး ၶဝ်ႈသိမ်းဝဵင်းဢိၼ်းၸိင်ႇ ထႅင်ႈဢိတ်းၼိုင်ႈ ၸမ်တေသိမ်းလႆႈဝဵင်းယၢင်ႇၵုင်ႇလႄႈလႄႈ။ ၵမ်းၼႆႉ ဢသူဝ်းယႃႉမၢၼ်ႈၶဝ် တႃတင်ႈၵႂႃႇယဝ်ႉ။ ၽွင်းၼႆႉပဵၼ်ဝႆႉ ယၢင်ႇၵုင်ႇဢသူဝ်းယႃႉလႄႈ ဢိၼ်းၸိင်ႇဢသူဝ်းယႃႉ။ ယၢင်ႇၵုင်ႇဢသူဝ်းယႃႉၼၼ်ႉ ပဵၼ်မိူင်းမၢၼ်ႈ၊ ဢိၼ်းၸိင်ႇဢသူဝ်းယႃႉၼၼ်ႉ ပဵၼ်မိူင်းယၢင်းၽိူၵ်ႇၶဝ်ယဝ်ႉ။ ၽွင်းမိူဝ်ႈၼင်ႇၼႆ သင်ၵူၼ်းမိူင်းတႄးႁူတ်ႈသၼ်လွႆၶဝ် တူၺ်းယူႇလၢႆလၢႆ ဢမ်ႇၸွႆႈၽၢႆႇလႂ်လႄႈသင်၊ ဢမ်ႇၸွႆႈမၢၼ်ႈၶဝ်လႄႈသင်၊ ဢမ်ႇၼၼ် ၽႄတူဝ်ဢွၵ်ႇယူႇၵူၺ်း ႁဵတ်းမိူင်းၽႂ်မိူင်းမၼ်းလႄႈသင်၊ တိူဝ်းၵႃႈပဵၼ်လႆႈလီလီယဝ်ႉၵေႃႈ သမ်ႉဢမ်ႇၸႂ်ႈၸိူင်ႉၼၼ်။ ၽွမ်ႉၵၼ်ဝႃႈ ဢီးလူမၢၼ်ႈ ဝႃႈၸိူင်ႉၼႆသေယဝ်ႉ ၵႃႈမီးဢဵၼ်မီးႁႅင်း ဢွၼ်ၵၼ်လူင်းၸွႆႈမၢၼ်ႈ တိုၵ်းယၢင်းၶၢဝ်ၶဝ် ဝႅတ်ႉလွမ်ႉၽၢႆႇၼႃႈၽၢႆႇလင်ယၢင်းၶဝ်။ ၸုမ်းၵုၼ်ႇမိဝ်ႇၼိတ်ႉမၢၼ်ႈ ဢလၢမ်ႇၽိူၵ်ႇ တၶိၼ်ႇတၢၼ်းထုၼ်းၼၼ်ႉလႄႈသင်၊ ၸုမ်းဢလၢမ်ႇလႅင် တၶိၼ်ႇၸူဝ်းၶဝ်ၼၼ်ႉလႄႈသင် သမ်ႉမႃးၽွၵ်ႈတၢင်းၶၢင်ႈ ႁဵတ်းၸိူင်ႉၼႆ ၸုမ်းသိုၵ်းယၢင်းၶဝ် ဢဝ်ပဵၼ်ၸုမ်းၵူၼ်းၵေႇၵႂႃႇ ၵေႃႉပိူင်ၼိုင်ႈ။ ပိူဝ်ႈႁႅင်းသိုၵ်းၶဝ် ၽဵဝ်ႈသိမ်းဝဵင်းၼိုင်ႈယဝ်ႉဝဵင်းၼိုင်ႈ မဝ်ႇလႆႈလိုဝ်ႈႁိူဝ်ႉ သိုၵ်းယဝ်ႉၸိူင်ႉၼၼ်လႄႈသင် ပိူင်ၼိုင်ႈ။ သုမ်းသိုၵ်းတႄႉဢမ်ႇၸႂ်ႈ ၸင်ႇလႆႈထွႆသိုၵ်းၶဝ် ဢွၵ်ႇမိူင်းၶိုၼ်းမိူဝ်း မိူင်းယၢင်းၶဝ်ယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ မၢၼ်ႈဢူးၼုၵေႃႈ ဢဝ်ၼမ်ႉငိူဝ်ႈမၼ်းၼၼ်ႉ ၶိုၼ်းႁဵတ်းပဵၼ်ၼမ်ႉလၵ်းသေ ၶိုၼ်းမႄးပူၵ်းပွင်ဝဵင်းယၢင်ႇၵုင်ႇၶဝ်ယဝ်ႉ။ ၼင်ႇၼၼ် တၶိၼ်ႇတၢၼ်းထုၼ်း တၶိၼ်ႇၸူဝ်းၶဝ်ၵေႃႈ ၶိုၼ်းၶဝ်ႈထိူၼ်ႇၵႂႃႇ လွင်ႈၽႂ်တၢင်းမၼ်းယဝ်ႉ။ တင်ႈဢဝ် 1948 လိူၼ်ၸၼ်ႇဝႃႇရီႇ 4 ဝၼ်း မၢၼ်ႈလႆႈလွတ်ႈလႅဝ်းသဝ်းၶေႃယဝ်ႉ ဢၼ်ဝႃႈၼၼ်ႉ ယွၼ်ႉလူၺ်ႈၼမ်ႉၸႂ်ၵူတ်ႉၵျၢမ်ႇဢမ်ႇလီၼိူဝ်ပိူၼ်ႈၼၼ်ႉ သိုၵ်းၼႂ်းမိူင်းမၢၼ်ႈ တိုၼ်းဢမ်ႇယဵၼ်သေပွၵ်ႈ တေႃႇထိုင်ယၢမ်းလဵဝ်။ ၼႂ်းသိုၵ်းမိူင်းတေဢမ်ႇယဵၼ်ၼၼ်ႉၵေႃႈ ၶဝ်တင်ႈၸႂ်သူၼ်းၾႆးမၼ်း ထႅင်ႈၽိုၼ်းမၼ်း ႁႂ်ႈမၼ်းမႆႈလိူတ်ႇယူႇတိၵ်းတိၵ်းၼၼ်ႉ မီးလွင်ႈၼၼ်ႉၵူၺ်း။ ႁဵတ်းသင်လႄႈ ၶဝ်ၶိုင်ပွင်ၸိူင်ႉၼၼ်လႃႇ။ မၢၼ်ႈၶဝ်ဝႃႈ မိူၼ်ၼင်ႇၼမ်ႉသမုတ်ႉတရႃႇ ၼမ်ႉပၢင်ႇလၢႆႇလူင်ၼႆႉ ပေႃးဢမ်ႇမီးၼမ်ႉၼွင်းလူမ်း ၸိူဝ်းၼၼ်ႉ ပေႃးၼႆယိုင် တူၺ်းၵေႃႈဢမ်ႇႁၢင်ႈလီတႃ ပိူၼ်ႈၵေႃႈဢမ်ႇၼပ်ႉယမ် မေႃႁိူဝ်းၶဝ်ၵေႃႈ ဢမ်ႇလိူဝ်တွၼ်းၶိုၼ်ႈသင်ႉ ဢမ်ႇပဵၼ်မႃးႁိူဝ်းလဵၵ်း ႁိူဝ်းၸၢၵ်ႈလူင် ယႂ်ႇယႂ်ႇၸိူဝ်းၼၼ်ႉ။ သွင် ၵူၼ်းတင်းလၢႆၵေႃႈ ပေႃးလႆႈယူႇၸေႃႇလူမ်ၸႂ် တႃႇတေ တႃႇသေႇ ပေႃးၼႆယိုင် ၸၢင်ႈပဵၼ်ၵူၼ်းၶၢၼ်ႉၵႂႃႇ။ ပေႃးၶၢၼ်ႉယဝ်ႉၵေႃႈ ၸၢင်ႈယၢမ်ႈၽႅင်းယဝ်ႉ။ ပေႃးယၢမ်ႈၽႅင်းယဝ်ႉၵေႃႈ ပဵၼ်ၵူၼ်းပႅတ်ႈလၢႆ ဝႃႈၸိူင်ႉၼႆယဝ်ႉ။ သၢမ် မိူဝ်ႈလႂ်ဝႃႈ ပေႃးတဵတ်ႇယဵၼ်ယူႇ ဢမ်ႇမီးသိုၵ်း မိူင်းလႂ်ၵေႃႈမိူၼ်ၼၼ် ပေႃးဢမ်ႇမီးသိုၵ်း ပေႃးဢမ်ႇသုၵ်ႉယုင်ႈယူႇ ၵႃႈ တႃႇမႄႈထိမ်းဝၢၼ်ႈသူၼ်ႁိူၼ်းယေးလႄႈ တူဝ်ၽႂ်တူဝ်မၼ်း ဢမ်ႇမီး တေယူႇမဝ်ၵိၼ်မၢင်။ ၶႃႈ တႃႇၶိုၼ်ႈၸၼ်ႉပၢၼ် ယႃႇထူးၵၼ် လုၵ်ႈသိုၵ်းၵၼ် ႁႂ်ႈပေႃးလၵ်းလႅမ် လႅတ်းသႅဝ်းမႃး ပေႃးပဵၼ်သိုၵ်းမႃး ႁႂ်ႈၸႂ်ႉလႆႈလီလီၼၼ်ႉလႄႈ။ မိူၼ်ၼင်ႇၽႃႉမိတ်ႈ လၢပ်ႇယဝ်ႉၵေႃႈ ပေႃးဢမ်ႇလပ်ႉတႃႇသေႇ ၼဵပ်းၽႃဝႆႉ ၸွမ်ၵပ်းမၼ်းဝႆႉ ဝႃႈၼႆ လႅဝ်းၽၢႆ မိတ်ႈၽၢႆ ၽႃႉၽၢႆ ဢမ်ႇလႆႈဝႃႈ။ သီႇ ၵၢၼ်သိုၵ်းၼႆႉ ပေႃးဢမ်ႇၽိုၵ်းပၼ်တႃႇသေႇ ပေႃးထူပ်းၶဵၼ်ပဵၼ်ၸႃႉမႃး တေလႆႈသုမ်းပိူၼ်ႈ။ ပိူဝ်ႈၼႆ ပေႃးႁၵ်ႉမိူင်း တေလႆႈသုမ်းၵူၼ်း၊ ပေႃးႁၵ်ႉၵူၼ်း မိူင်းတေသုမ်း။ ဢၼ်ၼႆႉပဵၼ်ၵႂၢမ်းမၢၼ်ႈလႄႈ တၢင်းႁၼ်မၢၼ်ႈၵေႃႈယဝ်ႉ။ တၢင်းႁၼ်ၸိူဝ်းၼႆႉ ယွၼ်ႉလႆႈတၢင်းႁၼ်ၸိူဝ်းၼႆႉလႄႈ ၸင်ႇဝႃႈ မိူင်းႁူမ်ႈတုမ်ပတ်းပိုၼ်ႉၶဝ် ဢဝ်ဢဵၼ်ႁႅင်းသိုၵ်း ႁူမ်ႇတူမ်းဝႆႉသဵင်ႈသဵင်ႈသေ လူဝ်ႇႁဵတ်းသင် လူဝ်ႇၼိၵ်ႈၸၢၵ်ႈၽႂ် လူဝ်ႇယႃႉလူႉတီႈလႂ်ၵေႃႈ ဢီးသႂ်ႇၽၢႆႇသိုၵ်း ႁဵတ်းၼႆတိၵ်းတိၵ်း။ ပေႃးၽၢႆႇသိုၵ်းႁဵတ်းၼႆ ၽႂ်ဢမ်ႇၸၢင်ႈဝႃႈသင်ယဝ်ႉ။ ပိူဝ်ႈၼႆ ၼႂ်းပီ 1952 ၼႆႉ ၼင်ႇၵဝ်ႇ ပိၺ်ႇၺႃႇမိၼ်းၵျီး ၸဝ်ႈသၢႆမိူင်း လုၵ်ႈၸဝ်ႈၾႃႉၵဵင်းတုင် သေႇမိၼ်းၵျီး သြႃႇလူင် တွၵ်ႇတႃႇပႃႉၺၢၼ်ႇ ဝဵင်းသီႇပေႃႉ ၼၢမ်းႁူဝ်ၶိုင်ပွင်လိၵ်ႈတႆး ပႄႉတူဝ် ႁွင်ႉလိၵ်ႈတႆးမႂ်ႇ မွၵ်ႇဢဝ် ၽူႈမေႃလိၵ်ႈလၢႆး မိူင်းတႆး ၵူႈမိူင်းမိူင်း ဢိၵ်ႇထႅင်ႈ ပီႈၼွင်ႉၶိူဝ်းတႆး ၸၢဝ်းတႆးႁဝ်း တႆးထႆး တႆးလၢဝ်း တႆးဢႁူမ် မိူင်းမၼိပူႇရ မႃးႁူပ်ႉထူပ်းၵၼ် တီႈဝဵင်းတွင်ႇၵျီး ဝၼ်းဢွၼ်တၢင်း ဢုပ်ႇၵၼ် လွင်ႈၽိင်ႈငႄႈ ၽႃႇသႃႇၶိူဝ်းတႆး လွင်ႈသိုၵ်းပိုၼ်းတႆးႁဝ်း ပဵၼ်ဢၼ်လဵဝ်ၵၼ်မႃး ၸဵမ်မိူဝ်ႈၵွၼ်ႇၵွၼ်ႇ။ မိူဝ်းၼႃႈမႃး တႆးႁဝ်းတင်းလၢႆ ႁႂ်ႈလႆႈၶိုၼ်းပဵၼ် သဵၼ်ႈၼိုင်ႈသၢႆလဵဝ် ပၵ်းၼိုင်ႈပိူင်လဵဝ်ၵၼ် မိူၼ်မိူဝ်ႈၵွၼ်ႇသေၵမ်း။ ႁႂ်ႈဢွၼ်ၵၼ်ၶတ်းၸႂ် ဢဝ်ဝူင်ႈတႆးႁဝ်း ၶိုၼ်းမီးဢွၵ်ႇမႃးထႅင်ႈ။ ပေႃးတႆးထႆး တႆးလၢဝ်း တႆးဢႁူမ် မၼိပူႇရ တႆးလူင်ႁဝ်းႁႃး ၶိုၼ်းလႆႈၶဝ်ႈဢွၵ်ႇၸမ်ၸႂ်ၵၼ်မႃးၼႆ ၼႂ်းတိူၵ်ႈဢႃႇသျႃႉၼႆႉ တႆးႁဝ်းမီးၼမ်လိူဝ်ပိူၼ်ႈလႄႈ တၵ်းတေႁႅင်းလိူဝ်တွၼ်းပိူၼ်ႈယဝ်ႉ။ ႁဝ်းႁႃးတႆးတင်းလၢႆ ၵႃႈပွင်ပဵၼ်လႆႈ ၶႅၼ်းတေႃႈ ၶဝ်ႈဢွၵ်ႇသူႇၸႂ်ၵၼ်လႄႈ ၵႃႉၶၢႆတေႃႇၵၼ်သေၵမ်း။ တီႈသုတ်းမၼ်း တူဝ်ဢမ်ႇၽႅဝ်ၵၼ်လႆႈၵေႃႈ ၶႅၼ်းတေႃႈ ၵႆႉသူင်ႇလိၵ်ႈၸူးၵၼ်သေၵမ်း ဝႃႈၸိူင်ႉၼႆ။ 1953 ၼႆႉ ပီၼႃႈမႃး ႁႂ်ႈႁဝ်းၶႃႈ တႆးၼင်ႇၵၼ် လႆႈထူပ်းၵၼ်ထႅင်ႈသေၵမ်း။ ပွင်ပဵၼ်လႆႈ ႁႂ်ႈပွင်ပဵၼ်လႆႈ မုၵ်ႉၸုမ်းၶိူဝ်းတႆး ၽွမ်ႉႁူမ်ႈၵၼ်သေၵမ်း ဢၼ်ဝႃႈၼႆႉ လႆႈၸႂ်ၵၼ်တႅပ်းတတ်း လူင်းလၢႆးမိုဝ်း မၢႆၸိုဝ်ႈၵၼ်သေ ယဝ်ႉတူဝ်ႈၵႂႃႇ ၼႂ်းဝၼ်း 1952 ၼႆႉ လိူၼ်မေႇ 15 ဝၼ်း ၼၼ်ႉယဝ်ႉ။ ထိုင်မႃး 16 ဝၼ်း 5 လိူၼ် 52 သိုပ်ႇဢုပ်ႇၵၼ် ၵူႈလွင်ႈလွင်ႈယဝ်ႉ။ ပီႈၼွင်ႉၶႅၵ်ႇၼွၵ်ႈမိူင်း ဢွၵ်ႇမိူဝ်းၵႂႃႇ မိူၼ်ၼင်ႇ ပီႈၼွင်ႉၶိူဝ်းတႆးဢႁူမ် ပႃးတင်းၸဝ်ႈရႁၢၼ်း သြႃႇတေႃႇလူင် ပႃးၼိုင်ႈ ၶႂ်ႈႁၼ်ႁွႆးဝဵင်းၵဝ်ႇ တီႈႁဝ်း တင်ႈႁေႃၶမ်းမိူင်းမၢဝ်းၼႆလႄႈ မိူင်းတႆးႁဝ်း ဢဝ်ပုၼ်ႈၽွၼ်းၸွမ်းသူင်ႇပၼ် ၵႃႈၶႂ်ႈႁၼ်။ 17 ဝၼ်း 5 လိူၼ် 52 သိုပ်ႇႁဵတ်းပၢင်တူမ်လိၵ်ႈတႆးမႂ်ႇ ဢၼ်ယိပ်းတိုဝ်းယူႇယၢမ်းလဵဝ်ၼႆႉယဝ်ႉ။ တူဝ်မၼ်းၶႅမ်ႉလႅပ်ႈလီလိူဝ်ၼႃႇ ၼႂ်းၵမ်ႇၽႃႇတင်းလူင် ဢၼ်တႅမ်ႈလႆႈ တႅတ်ႈၼႅတ်ႈၸိူဝ်ႉၼင်ႇၼႆ ၵူၺ်းမီးလိၵ်ႈသီႇမဵဝ်း တင်းလိၵ်ႈတႆးႁဝ်းၼႆႉၵူၺ်း ၼႆလႄႈ ဢမ်ႇမီးၵေႃႉသၢၼ်ၶတ်း လႆႈၸႂ်ၵၼ်တႅပ်းတတ်းမၵ်းမၼ်ႈသေ လူင်းလၢႆးမိုဝ်း ဢၢပ်ႈပၼ်ဢဝ်ၸူဝ်းယႃႈမိူင်းတႆး ၸဝ်ႈၶုၼ်ၶဵဝ် ႁပ်ႉဢဝ် ႁႂ်ႈပေႃႉပပ်ႉဢိတ်ႇဢွၵ်ႇ သွၼ်ပၼ်ၼႂ်းၵျွင်းၵူႈတီႈတီႈၼႆယဝ်ႉ။ ပေႃးယဝ်ႉတူဝ်ႈၼႆၵေႃႈ ၶုပ်ႉသိမ်းပၢင်တူမ်သေ ယွၼ်ႉလႆႈပၢင်တုမ်လူင်ၼႆႉ တႅပ်းတတ်း ၼိုင်ႈ ႁႂ်ႈမီးမုၵ်ႉၸုမ်းၶိူဝ်းတႆး ၽွမ်ႉႁူမ်ႈၵၼ်။ သွင် ႁႂ်ႈမီးလိၵ်ႈတႆး တႅတ်ႈၼႅတ်ႈပႄႉတူဝ် ၶႅမ်ႉတွၼ်းလိၵ်ႈမၢၼ်ႈ။ သၢမ် ႁႂ်ႈလႆႈသွၼ်ပၼ် ၵျွင်းသြႃႇၽိတ်ႉ ပဵၼ်ၶူးသၢင်ႈၼိုင်ႈယဝ်ႉ သိုပ်ႇသွၼ်ပၼ် ၼႂ်းၵျွင်းၵူႈတီႈတီႈ၊ ႁႂ်ႈလႆႈၸႂ်ႉလိၵ်ႈလၢႆးတႆးၵၼ် ၵူႈတီႈတီႈ။ ၼင်ႇၵႃႈဝႃႈမႃး ႁူဝ်ၶေႃႈလူင်သၢမ်ဢၼ်ၼႆႉ ၵႃႉတႆးၶဝ် သမ်ႉ ပေႃးႁဵတ်းတႄႉၵေႃႈ ပဵၼ်တႄႉ၊ ငႃႉ ၸႃႇၶျုၵ်ႈ 10 ပီၵေႃႈ ၸမ်မႃးတိၵ်းတိၵ်းလႄႈ ပဵၼ်တီႈတုမ်ႉတိူဝ်ႉ လီၵူဝ်လႆႈပဵၼ်မႆႈၸႂ်ၼႃႇ ႁဵတ်းလူင်ႁဵတ်းလၢင်။ ၵျၢမ်ႇလၢႆးလႂ်ၵေႃႈ ယင်းတိုၵ်ႉ ယင်းတိုၵ်ႉတူင်ႉတိုၼ်ႇသေ တွပ်ႇတႅၼ်းလႆႈယူႇၼႆႉ ပဵၼ်တီႈဢမ်ႇလိုမ်းၸႂ်လႆႈလႃးလႃးယဝ်ႉ။ ပွႆႇႁႂ်ႈသမတလူင် ၸဝ်ႈသူၺ်ႇတႅၵ်ႈ ၶိုၼ်ႈမႃးလႄႇမိူင်းတႆးၵူႈတီႈသေ ပႂ်ႉၸွမ်းထွမ်ႇ ၶဝ်တေဢုပ်ႇၵၼ်လွင်ႈသင် ဢၼ်ဝႃႈၼၼ်ႉ ၼႆႉပဵၼ်ၺၢၼ်ႇမၢၼ်ႈ။ ၼမ်ႉၸႂ်ၶဝ်ပဵၼ်ႁိုဝ်၊ ယင်းဢၼ်ၶွတ်ႇၽၼ်းမၼ်ႈၵႅၼ်ႇၵၼ်လီယူႇႁိုဝ်၊ ၶဝ်ပဵၼ်ဢၼ်လဵဝ်ၵၼ် ၼမ်ႉၼိုင်ႈၸႂ်လဵဝ်ၵၼ်ယူႇႁိုဝ် ဢၼ်ဝႃႈၼႆႉ ၸဝ်ႈသမတလူင် ၽႅဝ်တီႈလႂ်ၵေႃႈ ၸဝ်ႈၾႃႉလႄႈၵူၼ်းမိူင်းၶဝ် တၢင်ႇလၢတ်ႈၼႄ ၼိုင်ႈ ႁႂ်ႈႁၢမ်ႈသီးပၼ်ၶႄႇၽိူၵ်ႇ။ သွင် ပေႃးသိုၵ်းမၢၼ်ႈၶိုၼ်ႈမိူင်းတႆး ပိူဝ်ႈဢမ်ႇႁူႉၵႂၢမ်းၵၼ် မၢၼ်ႈသုၵ်ႉသၵ်ႉ သူင်ႇတပ်ႉတႆးႁဝ်းၶိုၼ်ႈမႃး ယူႇမိူင်းတႆးသေၵမ်း။ သၢမ် လွင်ႈမၢၵ်ႈမီးႁဝ်း ၵူႈပိူင်ပိူင် ဢမ်ႇၶိုတ်းၵၢပ်ႈ ႁႂ်ႈႁဵတ်းပၼ်။ သီႇ ငိုၼ်းယေႃႇသိုၵ်းၵျပၢၼ်ႇ မိူင်းတႆးႁဝ်းၼၼ်ႉၵေႃႈ ႁဝ်းဢမ်ႇလႆႈ၊ ၼႆႉၵေႃႈ ႁႂ်ႈသေႃႇသူၼ်းပၼ် ႁႂ်ႈမိူင်းတႆးႁဝ်းလႆႈ ငိုၼ်းယေႃႇသိုၵ်းၵျပၢၼ်ႇ ဢၼ်လူႉလႅဝ်သုမ်းႁိူၼ်းၽႂ်ႁိူၼ်းမၼ်းၸိူဝ်းၼၼ်ႉ။ ၼႆႉ ၵူႈတီႈတီႈ မွၵ်ႇလၢတ်ႈၸိူဝ်းၼႆႉ သေႃႇသူၼ်းတီႈ သမတလူင် ၸဝ်ႈသူၺ်ႇတႅၵ်ႈ ဢၼ်ပဵၼ်ၶုၼ်လူင်ဢွၼ်တၢင်းမိူဝ်ႈၼၼ်ႉယဝ်ႉ။ ၵႂၢမ်းၸိူဝ်းၼႆႉ ၵူႈတီႈ ၸဝ်ႈသမတလူင် ႁူဝူၼ်ႉလီယဝ်ႉ။ ၸဝ်ႈသမတလူင် ၸဝ်ႈသူၺ်ႇတႅၵ်ႈလႄႈ လႄႇတူဝ်ႈမိူင်းတႆးယဝ်ႉ ၶိုၼ်းၽႅဝ်ယၢင်ႇၵုင်ႇ ဢမ်ႇႁိုင် ထိုင်မႃးပၢင်တုမ်လုတ်ႉတေႃႇပႃႇလီႇမၼ်ႇ တုတိယပၢတ်ႈ။ သမတလူင် ၸဝ်ႈသူၺ်ႇတႅၵ်ႈ ယွင်ႈႁူၺ်ႇ ဝူင်တူၵ်းသေယဝ်ႉ ၸဝ်ႈသမတမႂ်ႇ တွၵ်ႇတႃႇပႃႉဢူး ၽုတ်းၶိုၼ်ႈမႃးတႅၼ်းတီႈမၼ်းတၢင်ဝႆႉၵမ်းလဵဝ်။ ဢၼ်ၼႆႉပဵၼ်ၺၢၼ်ႇပိူၼ်ႈ ႁဵတ်းၶိုင်ပွင်ပၼ်ယဝ်ႉ။ ၼႂ်းပၢၼ်ၸဝ်ႈသမတမႂ်ႇ ၽွင်းယၢမ်း 1952 ႁၢင်ပီ ၼႂ်းမိူင်းတႆးပွတ်းၸၢၼ်း ပေႃႇပဵၼ်မႃးမုၵ်ႉၸုမ်းၵူၼ်းထိူၼ်ႇ ပတေႇသရေႇတေႃႇလၢၼ်ႇယေး ပဢူဝ်းပီႇၼႄႇ တီႇသွၵ်ႉယေး ႁွင်ႉ ပဢမၽ ပဢူဝ်းဢမျိဝ်းတႃး လွတ်ႈမျွၵ်ႈယေး ဢၽွႆႉၼႆ သုၵ်ႉယုင်ႈၵဝ်းမႃးယဝ်ႉ။ ၼႂ်းမိူင်းတႆးပွတ်းႁွင်ႇသမ်ႉ ပေႃႇမႃး သျၢၼ်းပီႇၶွမ်ႇမိဝ်ႇၼိတ်ႉပႃႇတီႇ ဢၼ်မျႃႉမိၼ်း လႃႉထေး မူဝ်းႁဵင်းၶဝ် ဢွၼ်ႁူဝ်လႄႈ မုၵ်ႉၸုမ်း ၼၢင်းမႃႉႁိၼ်းတႃႇ မိူင်းမိတ်ႈ ဢွၼ်ႁူဝ်ၼၼ်ႉၵေႃႈ ၵေႃႇႁႅၵ်ႈသုၵ်ႉသၵ်ႉမႃး တၢင်းၼိုင်ႈယဝ်ႉ။ ၸိူဝ်းၼႂ်းမႄႈမဵဝ်ႉ ႁူဝ်ၵိုတ်ႈ ၼွင်ၶဵဝ် ၸိူဝ်းၼႆႉ ပႂ်ႉယိုဝ်းပႂ်ႉၸူၼ် ၵူၼ်းဢသူဝ်းယႃႉမိူင်းတႆး ၶဝ်ႈယိုဝ်းၵၢပ်ႈတႄး ဝၢၵ်ႈဝၢင်ႇ ဝၢၼ်ႈၽုၺ်း ဢဝ်ၾႆးၸုတ်ႇၽဝ်ပႅတ်ႈ။ မိူင်းမၢၼ်ႈ ပုင်ႇဢမိင်ႉမႃး ႁႂ်ႈၸဝ်ႈၾႃႉၶဝ် ၵႂႃႇတိုၵ်းတေႃးယဝ်ႉ။ သျၢၼ်းပီႇၶွမ်ႇမိဝ်ႇၼိတ်ႉ ၸိူဝ်းၼၼ်ႉၵေႃႈ ပဵၼ်တႆး၊ ဢၼ်ၵႂႃႇတိုၵ်းမၼ်းၵေႃႈ သမ်ႉပဵၼ်တႆး၊ ၽၢႆႇလႂ်ၵေႃႈ ပဵၼ်တႆးတၢႆၼင်ႇၵၼ်၊ ၼမ်ႉမၼ်းထူၼ်ႈလီၼႃႇယဝ်ႉ။ ပိူဝ်ႈပဵၼ်ၼႆ တၢင်ႇထိုင်ဢသူဝ်းယႃႉမၢၼ်ႈ သမ်ႉဝႃႈ ၸူၼ်ပႃႇဢွၼ်ႇၵွႆး ဢမ်ႇပွင်ႇသင်၊ ၸဝ်ႈၾႃႉၶဝ် ၶိုင်ၵျၢမ်ႇမွတ်ႇပႅတ်ႈသေတႃႉ သိုၵ်းဢသူဝ်းယႃႉတႄႉ ပိူဝ်ႈဢၼ်ယၢင်းၽိူၵ်ႇၸိူဝ်းၼႆႉ ပႆႇယဵၼ်ၼၼ်ႉၵေႃႈ တၢင်းၼိုင်ႈ၊ ပမႃႇၶွမ်ႇမိဝ်ႇၼိတ်ႉ ဢလၢၼ်ႇၽိဝ်ႇ ဢလၢၼ်ႇၼီႇၶဝ်ၸိူဝ်းၼႆႉ ပႆႇယဵၼ်ၵေႃႈ ၽၢႆႇၼိုင်ႈ။ တိုၵ်ႉလႆႈဢဝ်ဢဵၼ်ႁႅင်းတိုၵ်းတေႃးယူႇၼႆယဝ်ႉ။ ပိူဝ်ႈၼႆ မိူင်းယႂ်ႇသႅၼ်ဝီ တွင်ႇပႅင်ႇသီႇပေႃႉ လႆႈႁွမ်းႁႅင်း ယႄးဢမူႉထၢမ်းၶဝ်သေ ၵႂႃႇတိုၵ်းပႅတ်ႈၵုၼ်ႇမိၼ်းၸိူဝ်းၼႆႉ ၼႂ်းၼွင်ၶဵဝ်ၸိူဝ်းၼၼ်ႉယဝ်ႉ။ ဢမ်ႇပေႃးတၼ်းႁိုင်ၵႃႈႁိုဝ် လိၵ်ႈမိူင်းတႆးပွတ်းၸၢၼ်း သမ်ႉၽႅဝ်မႃးဝႃႈ တွင်ႇသူႇလုၵ်ႉၽိုၼ်ႉၶဝ် ၶဝ်ႈသိမ်းဝဵင်းမိူင်းပွၼ်ယဝ်ႉ။ ယၢမ်းလဵဝ် ၶဝ်လႄႇပႂ်ႉၸူၼ်ၵႃးၸွမ်းတၢင်း ယူႇဢမ်ႇႁိုင် တေလူင်းသိမ်းလွႆလႅမ်ယဝ်ႉ ႁႂ်ႈမႃးၸွႆႈဢိတ်းၼိုင်ႈ ဝႃႈၸိူင်ႉၼႆ။ ႁႂ်ႈမႃးၸွႆႈၵၼ်ၶႄဝႆးဝႆးသေၵမ်းၼႆယဝ်ႉ။ ၵွပ်ႈပိူဝ်ႈၼႆ ပွႆးတိုၵ်းတၢင်းၼွင်ၶဵဝ် ၵုၵ်ႉထိပ်ႉ ႁူဝ်ၵိုတ်ႈ ၼွင်ပိင် ပၢမ်ႉပူၺ်း မၢၼ်ႈ ၸိူဝ်းၼႆႉၵေႃႈ ဢၼ်သျၢၼ်းပီႇၶုၼ်မိၼ်းၶဝ် ၸိူဝ်းၼၼ်ႉၵေႃႈ တိုၵ်ႉတိုၵ်းၵၼ် ယဵပ်ႇလၢမ်းၶဝ်ႈမႃး ထႅဝ်ၼႂ်းၼွင်ဝူဝ်း လွၵ်ႉၸွၵ်ႇ လႅၼ်လိၼ်သီႇပေႃႉ ၸၢပ်ႈၵၼ် ၼႂ်းထိူၼ်ႇယႂ်ႇ ၼမ်ႉလူင် တဵတ်ႇမူၵ်း ႁဵတ်းၵၢၼ်ၸိူဝ်းၼႆႉယူႇ။ ဝၢၼ်ႈၼွၵ်ႈ ၵျွၵ်ႉၵူႇ ဢိၼ်ႇတေႃး လႄႇႁေႃးပျေႃးၸူး ၵူၼ်းဝၢၼ်ႈၵူၼ်းသူၼ် တိုၵ်း ၸႂ်ႉတိုၵ်းၸဝ်ႈၾႃႉ ယဝ်ႉဢဝ်မိူင်း ႁဵတ်းၼႆ ပဵၼ်ဝၢၼ်ႈၼွၵ်ႈဝၢၼ်ႈ ၼႂ်းဝၢၼ်ႈၼွၵ်ႈဝၢၼ်ႈထိူၼ်ႇၶဝ်။ ၼႂ်းဝဵင်းသမ်ႉ ယႃႉပႃႉလႃႉ ၵွင်ႇလႅတ်ႉ ႁူဝ်ၵႂၢႆးၶဝ်ၵေႃႈ သမ်ႉဝႃႈ ဢမ်ႇလူဝ်ႇၸဝ်ႈၾႃႉ လူဝ်ႇယႃႉပၢင်လွင်း ဢဝ်တပ်ႉသိုၵ်း ၵွင်ႈသိုၵ်းၵႂၢမ်း ဢမ်ႇယဵၼ်သေယၢမ်း ယူႇၸိူင်ႉၼႆ သမ်ႉလႆႈၽႄၵူၼ်းၵၼ် လူင်းၸွႆႈတၢင်းမိူင်းတႆးပွတ်းၸၢၼ်း ဢိူင်ႇမိူင်းလၢႆးၶႃႈ ၶျႃႉတပ်ႉဝဵင်းပၢင်လူင် ဢဝ်ၵႃးတၢင်ႇၵူၼ်းသိုၵ်း ၶိုၼ်ႈၸွမ်းတၢင်းလူင်လွႆလႅမ် ၶွၵ်ႉၼွႆႉ တွင်ႇသူႇၶဝ်ၵေႃႈ ပႂ်ႉတၢင်းယိုဝ်းၵၼ် ႁွင်ႉလႃႇၵၼ် တွင်ႇသူႇၵေႃႈတၢႆ တႆးၵေႃႈတၢႆ ၵူၼ်းမိူင်းတႆးၼင်ႇၵၼ် သမ်ႉယိုဝ်းၵၼ် တိုၵ်းၵၼ် ပဵၼ်ၸိူင်ႉၼႆ ၼႆႉၸႃႉၼႃႇတႄႉတႄႉယဝ်ႉ။ မၢၼ်ႈၶဝ်တႄႉ ယူႇၵႆၵႆ တူပ်းမိုဝ်းပၼ် တီႈတီႈ တူဝ်လႂ်ပႄႉပဵၼ်ဢၢႆႈ တူဝ်လႂ်ပၢႆႈပဵၼ်ၼမ်ႉၽၵ်းၵုင်ႇ တေဝႃႈၸိူင်ႉၼႆယူႇယဝ်ႉ။ ယွၼ်ႉလူၺ်ႈၸိူင်ႉၼႆ ၸဝ်ႈၾႃႉပႃးလဵဝ် ႁၢပ်ႇသွင်မၢၵ်ႇ ၼႃႇၸႂ်ၵူၼ်းမိူင်း ႁႅင်းမၢၵ်ႇၵွင်ႈၸိုၼ်းယၢမ်းလႂ် ႁႅင်းသိုၵ်းၵူၼ်းလႂ်ၵေႃႈ ဢမ်ႇလႆႈလွင်ႈၸွႆႈထႅမ်သင်သေမဵဝ်း။ ပေႃးယွၼ်းၵႂႃႇတီႈဢသူးယႃႉ တွပ်ႇၶိုၼ်းမႃးဝႃႈ လူဝ်ႇတိုၵ်းယၢင်းၽိူၵ်ႇ လူဝ်ႇတိုၵ်းၵုမ်ႇမိဝ်ႇၼိတ်ႉလႅင် ၵုမ်ႇမိဝ်ႇၼိတ်ႉၶၢဝ် ႁဵတ်းၸိူင်ႉၼႆတိၵ်းတိၵ်း။ တင်ႈဢဝ် 1951 တေႃႇ 52 တေႃႇထိုင် 1953 ၵုမ်ႇမဝ်းၵၼ်ႁဵတ်းၼႆ ဢမ်ႇၵတ်းဢမ်ႇယဵၼ်သေပွတ်း သေတၢင်း သေမိူဝ်ႈသေၶႃႈ ၵုမ်ႇပဵၼ်သိုၵ်းတိုၵ်းၵၼ် ႁဝ်းၼင်ႇၵၼ် မိူၼ်ပိူၼ်ႈဢဝ် မိူၼ်ပိူၼ်ႈတႅပ်းၶွၼ်ႉပွတ်းပၼ်ၵူၼ်းတႃမွတ်ႇ ပေႃႉၵၼ်ယူႇၸိူင်ႉၼၼ်ၵူၺ်းယဝ်ႉ။ တပ်ႉတႆးႁဝ်း ႁႃႈတပ်ႉ ဢၼ်မီးၼႂ်းမိူင်းမၢၼ်ႈၼၼ်ႉ ပွႆႇၶိုၼ်ႈသၼ်လွႆယူဝ်းမႃႉ တီႈဢၼ်ဢမ်ႇတွၼ်ႉယၢမ်ႈႁွတ်ႈယၢမ်ႈထိုင် ထိူၼ်ႇယႂ်ႇလွႆလူင်ၸိူဝ်းၼၼ်ႉ လႆႈလူႉသုမ်းၵွပ်ႈၼၢဝ်ၼူၵ်ႉလႂ် ၵွပ်ႈပွႆးတိုၵ်းၵၼ်လႂ် ၸိူဝ်းၼႆႉ သိုၵ်းတႆးၶဝ် ၸႂ်လမ်ၵူႈၵေႃႉ ၽွမ်ႉၵၼ် ႁဵတ်းတႄႉႁဵတ်းဝႃႈ ၸုတ်ႇဝၢၼ်ႈၸုတ်ႇႁိူၼ်းပႅတ်ႈ ပေႃးတီႉလႆႈတူဝ်လိပ်းမၢၼ်ႈၵုမ်ႇမိဝ်ႇၼိတ်ႉ ႁွင်ႉၵူၼ်းမၢၼ်ႈၶဝ်မႃး ၸုင်ၵၼ်သေ ဢဝ်ၶွၼ်ႉပေႃႉတၢႆၼႄ ထႅၵ်ႇဢူၵ်းမၼ်း ဢဝ်တပ်းမၼ်းဢွၵ်ႇပိင်ႈၵိၼ်ၼႄ ၵူၼ်းဝၢၼ်ႈၵူၼ်းမိူင်း သိုၵ်းၵုမ်ႇမိဝ်ႇၼိတ်ႉမၢၼ်ႈ လူႉတၢႆယႂ်ႇၼမ်ယဝ်ႉ။ ၵမ်းၼႆႉ ၸင်ႇၶၢႆႉဢဝ်တပ်ႉတႆး ၶိုၼ်ႈမိူဝ်းတိုၵ်းၶၢင်ၵုမ်ႇမိဝ်ႇၼိတ်ႉ ၶၢင်လုၵ်ႉၽိုၼ်ႉၶဝ်ဝႃႈၼႆ။ ၵွႆးသမ်ႉ ဢဝ်ၸၢၼ်လေႃးတပ်ႉမၢၼ်ႈၶဝ်ဝႃႈ ၸူႉပွင်းၸီႉသိၼ်ႇယေး ဝႃႈၸိူင်ႉၼႆသေယဝ်ႉ ႁူဝ်သိုၵ်း ၶျၢၼ်းတႆႉယိၼ်းတူင်း ပဵၼ်ၸဝ်ႈသူၺ်ႇတႅၵ်ႈ ၶိူဝ်းၸဝ်ႈၾႃႉပၢင်မီ မိူင်းတႆးပွတ်းၸၢၼ်း မၼ်းၸဝ်ႈၼႆႉ လၢႆးသိုၵ်းဢွၼ်ႁူဝ်သိုၵ်းၶႅမ်ႉၼႃႇ။ ပေႃးၽုၺ်ႇၼႃႈသိုၵ်းယဝ်ႉ ၵႃႈဢမ်ႇပႄႉ တိုၼ်းသုတ်း ၸိုဝ်ႈယႂ်ႇမႃးတိၵ်းတိၵ်း သမ်ႉပေႃးလႆႈၸိုဝ်ႈ တႆႉတႅင်းဢွင်ႇ စစ်ဆင်ရေး ၼႆယဝ်ႉ။ မိူဝ်ႈပွၵ်ႈၼိုင်ႈ ၶၢင်ထိူၼ်ႇၶဝ် မႃးယႃႉၸုတ်ႇ ၼၽႃးပူႇတႃႇရထႃး။ ယၢမ်းၵၢင်ၼႂ်ၸဝ်ႉ ပဵၼ်ပွႆးတိုၵ်းၵၼ် တူဝ်ပူႇမူးလူင်ၸဝ်ႈသေႇတႅၵ်ႉ ၼၢမ်းႁူဝ်ၶိုၼ်ႈသိမ်းလႆႈၶိုၼ်း ပူႇတႃႇရထႃးယဝ်ႉ။ သိုပ်ႇလၢမ်းထႅင်ႈ ၽႅဝ်ၵႂႃႇၼႂ်းတူင်ႈၼႃးတီႈၼိုင်ႈ မၢၵ်ႇၵွင်ႈယိုဝ်းမႃးတၢင်းလင် တိူဝ်ႉသႂ်ႇ ၵွင်ႇၵေႃႈ ပူႇမူးလူင်ၸဝ်ႈသေႇတႅၵ်ႉ လုၵ်ႈၼိုင်ႈ လုၵ်ႈၼိုင်ႈ ၶဝ်ႈၵႂႃႇပိၵ်ႇၵႆႇၽၢႆႇသၢႆႉ ၺႃးမၢၵ်ႇႁူဝ်ၸႂ် ဢဝ်သဵင်ႈၵၢမ်ႇ တူၵ်းသုမ်းၵႂႃႇၼႂ်းပၢင်ႇတူင်ႈၼႃးၼၼ်ႉ ထိုင်တီႈလႄႈ။ ၽွင်းပဵၼ်ၸိူဝ်ႉၼၼ် သဵင်ၵွင်ႈၶၢင်ထိူၼ်ႇၶဝ် ပေႃးယဵၼ်ယဝ်ႉပိူင်ၼိုင်ႈ။ လွင်ႈၼိုင်ႈသမ်ႉ ယၢၼ်ႇသူႇမီးၽၢႆႇၼႃႈ မၢၵ်ႇၵွင်ႈသမ်ႉမႃးၽၢႆႇလင် တိုၼ်းဢမ်ႇၸႂ်ႈလၢႆးမၼ်းသေဢိတ်း။ ၵႃႈပဵၼ်ၵူၼ်းသိုၵ်းတႆးၶဝ်တင်းလၢႆ ၸႂ်လမ်ၵၼ် ႁၢမ်ဢဝ်တူဝ်တၢႆ ပူႇမူးၸဝ်ႈသေႇတႅၵ်ႉ တၢင်ႇရထႃးသေ ဢွၼ်ၵၼ်လူင်းမႃးပႅတ်ႈမူတ်းမူတ်း ၵိုတ်းဝႆႉတပ်ႉမၢၼ်ႈၶဝ်လၢႆလၢႆၵေႃႈယဝ်ႉ။ ပိူဝ်ႈဢမ်ႇၸႂ်ႈလွင်ႈလၢႆးမၼ်းလႄႈပဵၼ်ၼႆ တပ်ႉတႆးမၢႆ 1 တေႃႇမၢႆ 5 တင်းသဵင်ႈ ဢွၼ်ၵၼ်ၼႄၵၢင်ၸႂ်ပျႃႉသၼ်ႇတႃႉ တိုၼ်းဢမ်ႇလူင်းၵၢၼ်ယဝ်ႉလႄႈ ဝုၼ်ႇၸုၵ်ႉလူင်ဢူးၼု လႆႈဢဝ်ၵႂၢမ်းလီၵႂႃႇၸေႃးဝွၼ်း ၸွင်ႇယဝ်ႉတူဝ်ႈလီၶိုၼ်းယဝ်ႉ။ ၼႂ်း 1954-55 ၶႄႇၽိူၵ်ႇၶဝ် ႁွမ်ထႅင်ႈႁႅင်းသိုၵ်း ၵႃႈပဵၼ်ၶႄႇမိူင်းတႆး မီးၸွမ်းသၼ်လွႆၵူႈတီႈ ၵဵပ်းဢဝ်ႁဵတ်းသိုၵ်း ပႃးၼႂ်းၶႄႇၽိူၵ်ႇမူတ်းမူတ်းယဝ်ႉ။ ဢရသႃႇၼမ်ႉဝၢၼ်မိူင်းတႆးၵေႃႈ ၶဝ်ႁူႉထိုင်တီႈသေ မၢၼ်ႈၵေႃႈ ၶဝ်ဢမ်ႇၵူဝ်ယဝ်ႉ။ ငိုၼ်းၵႃႉယႃႈၽိၼ်ႇ လႆႈမႃး ၼမ်ႉမျၢတ်ႈၸိူဝ်းၼၼ်ႉၵေႃႈ ဢမ်ႇၽႄပၼ်မၢၼ်ႈ။ မၢၼ်ႈၵႂႃႇယွၼ်းၵေႃႈ လိူဝ်သေ ပွႆးတိုၵ်း တိုၼ်းဢမ်ႇလၢတ်ႈၵႂၢမ်းတေႃႇမၢၼ်ႈလႃးလႃးယဝ်ႉ။ ယွၼ်ႉၼႆ မၢၼ်ႈၽိတ်းၸႂ်လႄႈ မၢၼ်ႈႁဵတ်းလိၵ်ႈတၢင်ႇ ၵုလသမၵ်ႉၵ လုမ်းၵမ်ႇၽႃႇ ႁႂ်ႈလၢတ်ႈဢၸူဝ်းယႃႉထႆးဝၢၼ်ႈ သိမ်းဢဝ်လုၵ်ႈသိုၵ်းမၢၼ်ႈ ဢၼ်မႃးသုၵ်ႉၵဝ်းႁဵတ်းၸူၼ်ယူႇ ၼႂ်းမိူင်းမၢၼ်ႈၼႆႉ ၼႆယဝ်ႉ။ ပေႃးထိုင်ၸိူင်ႉၼႆၵေႃႈ ၵူၺ်းဝႃႈ ၶႄႇတေၵူဝ်သေ ၽႄပၼ်ၼမ်ႉမျၢတ်ႈမၼ်းလႄႈ ထိုင်ယဝ်ႉ။ ၶႄႇၵေႃႈဢမ်ႇၵူဝ် ၵူၺ်းဢမ်ႇၵႃး တွပ်ႇၵႂၢမ်းမႃးဝႃႈ ႁဝ်းဢမ်ႇႁူႉ မၼ်းဢမ်ႇၸႂ်ႈၵူၼ်းႁဝ်း။ ၶႄႇထႆးဝၢၼ်ႈ တွပ်ႇမႃးၸိူင်ႉၼႆယဝ်ႉ။ ၵမ်းၼႆႉ လၵ်းမၢၼ်ႈ လူမ်ႉလၵ်းၶႄႇတႄႉတႄႉဝႃႈဝႃႈ ဝူၼ်ႉပေႃးၵႂၢင်ႈယဝ်ႉ။ တိုၵ်းၶႄႇၵမ်းလႂ် တိုၵ်းတီႈလႂ်ၵေႃႈ တိုၼ်းသုမ်းၵူၺ်းၵူၺ်း၊ ႁိူဝ်ႉၵေႃႈႁိူဝ်ႉမႃး လုၵ်ႈသိုၵ်းၵေႃႈတၢႆၼမ်ယဝ်ႉ။ ထိုင်မႃး 1956 ႁူဝ်ပီ ဢမိင်ႉတူၵ်းမႃးတီႈပူႇမူးၶျုၵ်ႈၵျေႃႇၸေႃး ၶႂ်ႈၵႂႃႇတိုၵ်းလိုပ်ႈပႅတ်ႈၶႄႇၽိူၵ်ႇ တင်းတိုၵ်းတင်းဝႆႉသတိ။ သင်ဝႃႈၶဝ်ၶျေႃႉယွမ်း တေႃႇသိုၵ်းႁဝ်းၵေႃႈ ယိုတ်းဝႆႉႁဵတ်းၼၼ်ၵွၼ်ႇ။ ႁဝ်းပႂ်ႉတူၺ်း ၶႄႇလၢၼ်း တၢင်းယၢင်ႈတိၼ်ၶဝ်မိူဝ်းၼႃႈ ၼႆယဝ်ႉ။ ၼင်ႇၼႆ ပူႇမူးၶျုၵ်ႈၵျေႃႇၸေႃးၵေႃႈ ၵႃႈမီးႁႅင်းသိုၵ်း ၶွတ်ႇႁုပ်ႈဢဝ်မႃးယဝ်ႉ။ တၢင်ႇၸိုဝ်ႈဝႃႈ ဢွင်ႇတပျေႇ စစ်ဆင်ရေး ၼႆသေ ၸတ်းတပ်ႉမၢၼ်ႈၶဝ် တိုၵ်းမိူင်းတူၼ် မိူင်းသၢတ်ႇ လဵပ်ႈပၼ်ႇၸွမ်းလႅၼ်လိၼ် မၢၼ်ႈထႆး တေႃႇထိုင်တႃႈၶီႈလဵၵ်း။ ၵူၼ်းၵေႃႈသုမ်းၼမ် ႁိူဝ်ႉၵေႃႈႁိူဝ်ႉ ၵျၢမ်ႇသိုပ်ႇမိူဝ်းတၢင်းမိူင်းပႃႇလႅဝ်ႉ ၵဵင်းလၢပ်ႈၵေႃႈ ဢမ်ႇၶဝ်ႈလႆႈလႃးလႃးယဝ်ႉ။ ၸင်ႇၼႆ လူင်ပွင်ၸိုင်ႈမၢၼ်ႈ လႆႈတၢင်ႇဢဝ် ၵိူဝ်လႄႈၶဝ်ႈသၢၼ် မိူင်းမၢၼ်ႈ ၵႃး 80 လမ်း မိူဝ်းသၢၵ်ႈမိူင်းၶႄႇလႅင် မႃးၸွႆႈတိုၵ်းပၼ်ဢိတ်းၼိုင်ႈ ဝႃႈၸိူင်ႉၼႆ။ ၵႃႈတီႈဝဵင်းပႃႇလႅဝ်ႉ ၵဵင်းလၢပ်ႈ ၸိူဝ်းၼႆႉ တီႈမီးၸုမ်းပူႁွင်ႉ ဌာနချုပ် ၶႄႇၽိူၵ်ႇၶဝ် သိုၵ်းမၢၼ်ႈၶၢမ်ႇတိုၵ်းဝႆႉတၢင်းၼႃႈသေ လွင်ႈဝႃႈ သိုၵ်းၶႄႇလႅင် တေၶဝ်ႈမႃးတၢင်းလင် ၶႄႇၽိူၵ်ႇဢမ်ႇႁူႉတူဝ် ၼၼ်ႉပိူင်ၼိုင်ႈ။ သိုၵ်းၶႄႇလႅင်ၶဝ်သမ်ႉ ဢဝ်ႁႅင်းၵူၼ်းၼမ်သေ တိုၵ်းၶိုၼ်ႈမႃးဝႆးဝႆး ၼႆႉပိူင်ၼိုင်ႈ။ သိုၵ်းၶႄႇၽိူၵ်ႇၶဝ် တႅၵ်ႇယၢႆႈၽၢတ်ႇၽႄၵၼ်သေ ယဵၼ်ႁၢႆၵႂႃႇယဝ်ႉ။ ပေႃးၵၢၼ်ဢွင်ႇတပႄႇ ၸိသိၼ်ႇယေးၶဝ် ယဝ်ႉတူဝ်ႈလႄႈ ၶိုၼ်းဢွၵ်ႇမႃးတၢင်းမိူင်းမၢၼ်ႈ မိူင်းၼၢႆးၼႆႉၼႆ တေႃႇယီႇၸိင်ႇ ၼၢင်းမေႃတႅမ်ႈလိၵ်ႈၵေႃႉၼိုင်ႈ ၼၢမ်းႁူဝ်ဢယႃႇသီႉ ၶုၼ်မၢၼ်ႈၶဝ် ၵမ်ႈၽွင်ႈ မႃးႁဵတ်းပွႆးပႂ်ႉႁပ်ႉလုၵ်ႈသိုၵ်း လႄႈ ႁွင်ႉဢဝ်ၼၢင်းသၢဝ်တႆးႁဝ်း ႁွပ်ႇၵွၵ်းမွၵ်ႇ ၵွၵ်းၼမ်ႉ ၵွၵ်းၼမ်ႉမၢၵ်ႇႁၼ် ပႂ်ႉႁပ်ႉႁူဝ်တၢင်း ဢဝ်ၶူဝ်ႈမွၵ်ႇသပေႇ ၽႅတ်းပၼ် ဢဝ်ၶိူဝ်းမွၵ်ႇႁွႆႈပၼ်ၶေႃးလုၵ်ႈသိုၵ်းၶဝ်။ ၵၢင်ၶမ်ႈမႃး ႁဵတ်းပွႆးလဵင်ႉၶဝ်ႈလဵင်ႉလဝ်ႈၵၼ် လွမ်လၵ်ႉႁိုဝ်ႈလဝ်ႈ လေႃးၼမ်ႉၽိလၢတ်ႈယီႇ ပၼ်ၼၢင်းသၢဝ်တႆးႁဝ်း။ ပေႃးၶဝ်မဝ်းမႃး ၸႂ်ႉၵႃႈၸွမ်းလုၵ်ႈသိုၵ်းသေ လုၵ်ႈသိုၵ်းၶဝ် ၵွတ်ႇၸုပ်ႇ လုပ်ႈၵမ်း ၵွတ်ႇၸုပ်ႇလုပ်ႈၵမ်း လႄႈ ၸွမ်းၸွင်ႇၸွမ်းၸၼ် လႄႈ မိပ်ႇၼူမ်း ၼူတ်ႈၼူမ်း တဝ်ႉငၢမ်ႈၶႃပိူၼ်ႈ။ သၢဝ်တႆးၶဝ်ၵမ်ႈၽွင်ႈ ၶိုင် သၢဝ်တႆးႁဝ်းၶဝ်ယဝ်ႉ ၵမ်ႈၽွင်ႈ ၶိုင်ႁႃမွတ်ႇၵွၵ်းၾႆးထၢတ်ႈ ထိုင်တီႈမၢဝ်ႇတႆးၶဝ် ယိူၼ်ႉဢမ်ႇလႆႈယဝ်ႉ ဢဝ်ၽူၼ်မၢၵ်ႇႁိၼ် လေႃႇတူၵ်းပၼ် ၼႂ်းသုမ်ႉပွႆးယၢမ်းၼၼ်ႉ ပၢင်ပွႆးၵေႃႈ ပၢင်ပွႆးၵိၼ်ၸေႃႇၼၼ်ႉၵေႃႈ ၸွင်ႇတေယဝ်ႉတူဝ်ႈၵႂႃႇယဝ်ႉ။ ၵူဝ်မူးၶျုၵ်ႈလူင် ဢူးၵျေႃႇၸေႃးၵေႃႈ ပေႃးၶိုၼ်းၽႅဝ်ဝဵင်းယၢင်ႇၵုင်ႇ ၵိူဝ်ဝႃႈတေလႆႈသူးယႂ်ႇလၢပ်ႈလူင်ၼႆၵေႃႈ ပိူဝ်ႈမၼ်းလိူဝ်ဢမိင်ႉ ဢၼ်ဝႃႈ ႁဵတ်းထွမ်ႇထွမ်ႇၼၼ်ႉ မၼ်းသမ်ႉႁဵတ်းတႄႉႁဵတ်းဝႃႈ ဢမ်ႇထွမ်ႇသီႇထွမ်ႇႁႃႈ ပူဝ်ႇၶျုၵ်ႈလီႇမီႇ ဢၼ်တၶိၼ်ႇၸၢမ်ႇမိၼ်ႉ သွင်ၶႃ ပူဝ်ႇၶိၼ်ႇမွင်ႇလေး ၵႂႃႇပၢင်းမႃးၼၼ်ႉ သမ်ႉပေႃးလႆႈပၢႆႈလႄႈ ၸွင်ႇၶျႃႉပႅတ်ႈယႃႇထူးပူဝ်ႇၶျုၵ်ႈ ၵွၵ်းပႅတ်ႈတုမ်ႇလၢဝ်မၼ်း ၵွႆးဢမ်ႇၵႃး ပၢႆလိုပ်ႈဢွၵ်ႇတပ်ႉ ပၼ်ၵိၼ်ပဵၼ်ႇၸဵၼ်ႇသေၵမ်းလဵဝ်ယဝ်ႉ။ မိူၼ်ၵၼ်ၼင်ႇၼႆ ၽၢႆႇတၢင်းၶွမ်ႇမိဝ်ႇၼိတ်ႉ လၢမ်ႇၽိူၵ်ႇလၢမ်ႇလႅင် တၶိၼ်ႇတၢၼ်းထုၼ်း တၶိၼ်ႇၸူဝ်းၶဝ်ၵေႃႈ ႁဵတ်းငိမ်းၶျၢမ်းယေး ၸေႉၸၢပ်ႈယေးဢၽွႆႉၼႆသေယဝ်ႉ ယုၵ်ႉဢဝ်တၶိၼ်ႇၵူႇတေႃႇမႆး ႁဵတ်းႁူဝ်ပဝ်ႈမၼ်း ႁေႃးပျေႃးပိုၼ်ၽၢဝ်ႇ ၼႂ်းရေႇတီႇယူဝ်ႇ ၼႂ်းလိၵ်ႈၶၢဝ်ႇ ႁဵတ်းၽိုၼ်လိၵ်ႈပိဝ် ယူႇၼိူဝ်ႁိူဝ်းမိၼ်သေ ပိုၼ်တူၵ်းလႂ် ႁဵတ်းထၢတ်ႈသိင်ႇ ပေႃႉထၢတ်ႈသိင်ႇ လႄႇႁႃပျႃႉၼႄ ႁဵတ်းၸၢတ်ႈႁဵတ်းဢယိင်ႉ လႄႇႁႃပျႃႉၼႄၵူႈတီႈ ယွၵ်ႇၸႂ်ဝႃႈ ႁႂ်ႈဢွၼ်ၵၼ် မႃးၶဝ်ႈလႅင်းၸူးဢၸူဝ်းယႃႉသေၼႆယဝ်ႉ။ ဢၼ်ၼႆႉၵေႃႈ ပဵၼ်လၢႆးၽၢင်းတႃ လႅၼ်ၸႂ်ၵူၼ်းမိူင်းၵူၺ်းၼင်ႇၵဝ်ႇ။ တီႈယဝ်ႉမၼ်းတႄႉ ဢမ်ႇၸႂ်ႈမဵဝ်းၼၼ်ႉ။ ၵူၼ်းဢွၼ်ႇၶဝ် ဢမ်ႇႁူႉလွင်ႈမၼ်း ၶႂ်ႈၶဝ်ႈၶိုၼ်းသေတႃႉ တီႈၵူၼ်းလူင်တႄႉ ပိူဝ်ႈလႆႈၵိၼ်ၼမ်ႉသဵတ်ႈၸႃႇၵၼ် ႁူႉလွင်ႈၵၼ်လီငၢမ်းယဝ်ႉ ၸွင်ႇႁဵတ်းလႄႈ ၶိုၼ်းႁေႃးၵႄႈလိတ်ႈ ဢမ်ႇပၼ်ၵူၼ်းဢွၼ်ႇၶဝ်ႁႂ်ႈယုမ်ႇ။ ၵူၼ်းဢွၼ်ႇၵေႃႈတၢႆ ၵူၼ်းလူင်ယူႇလၢႆၵိၼ်ၸေႃႇ။ ၵူၼ်းဢွၼ်ႇၵေႃႈတၢႆ ၵူၼ်းလူင်ယူႇလၢႆၵိၼ်ၸေႃႇ မိူၼ်ၵၼ်တင်းသွင်ၽၢႆႇ တေႃႇထိုင်ယၢမ်းလဵဝ် ဢမ်ႇပၼ်လူႉလႃးလႃးၼႆယဝ်ႉ။ လွင်ႈၼႆႉ တၶိၼ်ႇၵူႇတေႃႇမႆးၵေႃႈ ဢမ်ႇႁူႉလွင်ႈၼမ်ႉၼႂ်းပိူၼ်ႈ လိုၵ်ႉတိုၼ်ႈတိူင်ႉႁိုဝ် လႄႈ တူဝ်ထဝ်ႈမၼ်း ဢၢင်ႈၶဝ်ႈထိူၼ်ႇသေ ၵႂႃႇႁွင်ႉမႃးၼႆယဝ်ႉ။ ၸင်ႇၼႆ ဢၸူဝ်းယႃႉမၢၼ်ႈၶဝ် ႁၢမ်ႈသီးဝႃႈ ၵူၼ်းထဝ်ႈဢမ်ႇလူဝ်ႇၵႂႃႇၶဝ်ႈထိူၼ်ႇၸိူဝ်းၼႆႉ ဢမ်ႇလီဝႃႈၸိူင်ႉၼၼ်။ ၶဝ်ၼႆႉ မဵဝ်းဢမ်ႇမီးၽြႃးတြႃး ၵူဝ်ၶဝ်ႁဵတ်းတီႈၵူၼ်းထဝ်ႈၵူၼ်းၵႄႇ တေလႆႈတၢႆပႅတ်ႈလၢႆလၢႆ ဢီးလူၵူၼ်းထဝ်ႈဝႃႈၼႆ။ တၶိၼ်ႇၵူႇတေႃႇမႆး ဢမ်ႇထွမ်ႇ။ မွၵ်ႇဝႃႈ ဢၢႆႈတၢၼ်းထုၼ်း ဢၢႆႈၸူဝ်းၶဝ်ၸိူဝ်းၼႆႉ ပဵၼ်လုၵ်ႈလၢၼ်ၵဝ်ၵေႃႈၸႂ်ႈ၊ ပဵၼ်တပႄးၵဝ်ၵေႃႈၸႂ်ႈလူင်။ လွင်ႈၶဝ်တေႁဵတ်းၸႃႉ တီႈၵဝ်ဢမ်ႇမီး၊ မီးသေၵွၼ်ႇတႃႉ မၼ်းပဵၼ်တၢင်းလီပုၼ်ႈၽွၼ်း တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းလူင်။ ၼိူဝ်ႉလိူတ်ႈတူဝ်ၸႂ်ၵဝ်ၼႆႉ ၵဝ်ၸုၼ်ႉယဝ်ႉ ၼႆသေ တေဢွၵ်ႇထိူၼ်ႇၵႂႃႇၸူးတၢၼ်းထုၼ်းၶဝ်တႄႉယဝ်ႉ။ ၸင်ႇၼႆ ဢၸူဝ်းယႃႉၶဝ်ဝႃႈ ၵူၼ်းထဝ်ႈၵေႃႉၼႆႉ ဢမ်ႇႁူႉသင် မႆႉယူးယႄး မီးတၢင်းတိုဝ်ႉၵွႆးၼႆလႄႈ ၵူတ်းၶျႃႉယႃႇထူးႁူဝ်ပဝ်ႈမၼ်းပႅတ်ႈသေယဝ်ႉ လွင်ႈငိၼ်းၶျၢမ်းယေးၼၼ်ႉၵေႃႈ ယဵၼ်ႁၢႆၵႂႃႇယဝ်ႉ။ ဝၢႆးၼႆႉ တၢင်းဝူၼ်ႉႁၼ်မၢၼ်ႈၶဝ် ၼိုင်ႈ မိူဝ်ႈသိုၵ်းတႆးႁဝ်း ၸွႆႈတိုၵ်းယၢင်းၽိူၵ်ႇ ၵႃႈတီႈဢိၼ်းၸိင်ႇၼၼ်ႉလႄႈ သွင် မိူဝ်ႈပွႆႇတပ်ႉတႆးႁဝ်း ၶိုၼ်ႈတိုၵ်းၶွမ်ႇမိဝ်ႇၼိတ်ႉ ၼိူဝ်သၼ်လွႆ ယူဝ်းမႃႉ ၸိူဝ်းၼၼ်ႉလႄႈ သၢမ် မိူဝ်ႈၶိုၼ်ႈတိုၵ်းၶၢင်လုၵ်ႉၽိုၼ်ႉၶဝ် ၸိူဝ်းၼၼ်ႉလႄႈ သီႇ မိူဝ်ႈ မိူဝ်ႈသိုၵ်းမူႇထၢမ်ပလိၵ်ႈၶဝ် တိုၵ်းသျၢၼ်းပီႇၵုၼ်ႇၼီႉ ၸိူဝ်းၼွင်ၶဵဝ် ၵျွၵ်ႉၵူႇ ဢိၼ်ႇတေႃး ႁူၺ်ႈဝူၼ်ႇ ပၢၼ်ႉပူၺ်း ၸိူဝ်းၼႆႉလႄႈ ႁႃႈ မိူဝ်ႈဢၼ်တိုၵ်းၵၼ်တင်း ပဢူဝ်းလုၵ်ႉၽိုၼ်ႉ ၸိူဝ်းလွႆလႅမ် ၶွၵ်ႉၼွႆႉ ၼႂ်းမိူင်းတႆးပွတ်းၸၢၼ်း ၸိူဝ်းၼၼ်ႉလႄႈ လႆႈႁၼ်သိုၵ်းတႆးႁဝ်း ၵတ်ႉၶႅၼ်ႇ ပႄႉပိူၼ်ႈၵူႈတီႈလႄႈ ပေႃးဝႃႈ တႆးႁဝ်းတင်းလၢႆ ယင်းမီးၵွင်ႈၼႂ်းမိုဝ်းယူႇတႄႉ ဝၼ်းၼိုင်ႈ ၶဝ်တေလုၵ်ႉၽိုၼ်ႉမၢၼ်ႈ တေပႄႉၵိၼ်မၢၼ်ႈႁဝ်းၶိုၼ်း ဢမ်ႇႁၢင်ႉၼႆလႄႈ ၸင်ႇထုၵ်ႇဢမိင်ႉၵျေႃႇၺႃႇ ၽိုၼ်ၼိုင်ႈ ၽိုၼ်ၽၢဝ်ႇၶိုၼ်ႈမႃး ၸူးၸဝ်ႈၾႃႉမိူင်းလွႆမိူင်းတႆးၶဝ်ယဝ်ႉ။ မိူဝ်ႈပႆႇလႆႈထုၵ်ႇဢမိင်ႉၵျေႃႇၺႃႇၸႃႇၽိုၼ်ၼႆႉ ပီ 1949 50 ၼၼ်ႉ ဝုၼ်ႇလူင်ဢူးၼု ႁွင်ႉၸဝ်ႈၾႃႉၶဝ် လူင်းယၢင်ႇၵုင်ႇ ၵႂႃႇၸူႉတုမ်ၵၼ်ယဝ်ႉ မွၵ်ႇဝႃႈ သိုၵ်းပႂ်ႉဝဵင်းၸဝ်ႈၾႃႉၶဝ် ႁႂ်ႈၵဵပ်းၸရၢင်းၵွင်ႈ ဢၼ်မီးၼႂ်းဢိူင်ႇၼႄႇပႅင်ႇ မဵဝ်းၸႃးၶဝ်တင်းလၢႆသေယဝ်ႉ ၼိုင်ႈ ဢမဵဝ်းၵွင်ႈ၊ သွင် ၼမ်ႇပၢတ်ႈၵွင်ႈ၊ သၢမ် ၸိုဝ်ႈၸဝ်ႈၵွင်ႈ၊ သီႇ မၢၵ်ႇၵွင်ႈ တေလူဝ်ႇၵႃႈႁိုဝ် ႁႂ်ႈသူင်ႇပၼ်တီႈဢသူဝ်းယႃႉၼႆလႄႈ ၸရၢင်းၵွင်ႈ ၵူႈၸိူဝ်ႉၵူႈမဵဝ်း ၸဝ်ႈၾႃႉၶဝ်ၵေႃႈ သူင်ႇၵႂႃႇၼႆႉ မီးၼမ်တႄႉတႄႉယဝ်ႉ။ ထိုင်တီႈယွၼ်းမႃး ႁႂ်ႈၶႄႇပၼ်ၵႃႈမၢၵ်ႇၵွင်ႈ သွင်ပုၼ်ႈၼိုင်ႈပုၼ်ႈ ၸင်ႇတေသူင်ႇပၼ် ဝႃႈၸိူင်ႉၼႆ။ ၸရၢင်းၵွင်ႈၼႆႉ သမ်ႉယွမ်းလူင်းၵႂႃႇ ၶိုင်ႈၼိုင်ႈလိူဝ် ၶိုင်ႈၼိုင်ႈၶိုင်ႈလိူဝ်။ ငိုၼ်းၵႃႈမၢၵ်ႇၵွင်ႈ တင်းၸရၢင်းၵွင်ႈ ဢၼ်သူင်ႇမႃးၸိူဝ်းၼႆႉ ႁႂ်ႈဢွၼ်ၵၼ် ဢဝ်လႅင်ႇသဵၼ်ႇ ႁႂ်ႈမီးလႅင်ႇသဵၼ်ႇသေၵွၼ်ႇ မၢၵ်ႇၵွင်ႈ ၸင်ႇပဵၼ်ၵွင်ႈဢၼ်မီးၼႂ်းတြႃးလႄႈ မီးတြႃးဢုပတေႇလႄႈ ၸင်ႇတေသူင်ႇပၼ်မၢၵ်ႇၵွင်ႈ ဝႃႈၼႆယဝ်ႉ။ ၵမ်းလိုၼ်းၼႆႉ ၵူၼ်းဢဝ်လႅင်ႇသဵၼ်ႇၵွင်ႈၵေႃႈ ဢမ်ႇမီးၽႂ်၊ ၵွပ်ႈပိူဝ်ႈၵွင်ႈတင်းလူင်တင်းလၢႆ ၵူဝ်လႆႈၸူမ်ႁၢႆၵႂႃႇ ၼႂ်းတြႃးဢုပတေႇ ဢၼ်မၢၼ်ႈၶဝ်ႁဵတ်းၼၼ်ႉလႄႈ ၵမ်းလိုၼ်း ၸင်ႇပဵၼ်မႃး ၸင်ႇပေႃႇပဵၼ်မႃး သျၢၼ်းပီႇၵုၼ်ႇမိဝ်ႇၼိတ်ႉ ဢၼ်သုၵ်ႉယုင်ႈတိုၵ်းတေႃးယူႇၸိူဝ်းၼၼ်ႉလႄႈ ဝၼ်းၼိုင်ႈ တေတိုၵ်းပႃးတင်းၸဝ်ႈၾႃႉ တေယႃႉမိူင်းတႆးယဝ်ႉ။ ပိူဝ်ႈဝႃႈ ႁၼ်ထိုင်ဢၵျူဝ်း ၵၢမ်ႇယၢမ်ႇမႃႇ ပုၼ်ႈပၢင်ႈမိူင်းတႆး မိူဝ်းၼႃႈ ႁႂ်ႈလႆႈလီပဵၼ်ၵတ်းယဵၼ်ၵႂႃႇၼၼ်ႉ ဢသူဝ်းယႃႉ ပျီႇထွင်ႇၸု မိူင်းႁူမ်ႈတုမ်ၵၼ်မိူင်းမၢၼ်ႈ ၸင်ႇလႆႈဢဝ် ၵႃႇၵွႆႇယေး ဢုပတေႇပုၵ်ႉမ 102 ၼႆႉ ယိပ်းတိုဝ်းသေယဝ်ႉ ထုၵ်ႇဝႆႉဢမိင်ႉၵျေႃႇၺႃႇၸႃႇ ဢမၢတ်ႈ 32 မဵၼ်းၸွင်း 4 ၵၵျီး ဝၼ်းၸွႆး 1952 လိူၼ်ဢေႃးၵုတ်ႉ 10 ဝၼ်းသေလႄႈ တင်ႈဢဝ်ဝၼ်းၸွႆး ဢမိင်ႉၼႆႉၵႂႃႇမိူဝ်းၼႃႈ လိူဝ်သေၵွင်ႈမီးလႅင်ႇသဵၼ်ႇ ဢၼ်ထၢမ်းၶွၼ်ႇၵွင်ႈလႄႈ တၢင်ႇၼႄလႆႈလႅင်ႇသဵၼ်ႇမၼ်းၼၼ်ႉ တေဢမ်ႇလႆႈမီးလႃးလႃး။ ပေႃးမီးတီႈၽႂ်ၵေႃႈ တေလႆႈဢဝ်ဢယေးသွၼ်ႇဝႃႈ ၶဝ်ႈပဵၼ် သျၢၼ်းပီႇၶွမ်ႇမိဝ်ႇၼိတ်ႉ ၵူၼ်းပဵၼ်ၸႂ်ၶႄႇၽိူၵ်ႇ ၵူၼ်းလုၵ်ႉၽိုၼ်ႉမိူင်း ပဵၼ်ယၢၼ်ႇသူႇမိူင်းတႆးၵူၺ်းဢမ်ႇၵႃး တေတိူဝ်ႉပႃးတင်းပျီႇထွင်ႇၸု မိူင်းႁူမ်ႈတုမ်ၵၼ်မိူင်းမၢၼ်ႈၼႆလႄႈ တင်ႈဢဝ်ဝၼ်းထုၵ်ႇဢမိင်ႉၼႆႉၵႂႃႇ ၼႂ်းတွင်း 2 လိူၼ် ၵႃႈၸိုဝ်ႈၽူႈမီးဝႆႉၵွင်ႈတင်းလၢႆ လႄႈ ၸိူဝ်းဢၼ်လႆႈပၼ်ဝႆႉၸရၢင်းသိုဝ်ႉမၢၵ်ႇၵွင်ႈၶဝ်ၸိူဝ်းၼၼ်ႉတင်းလၢႆ သၢင်ႈၼိုင်ႈ တေလႆႈသူင်ႇထိုင်လုမ်းၸဝ်ႈၾႃႉလူင်ဝႆးဝႆး။ ၸဝ်ႈၾႃႉလူင်သမ်ႉ တေလႆႈသူင်ႇထိုင်တီႈဢသူဝ်းယႃႉလူင်မိူင်းမၢၼ်ႈ မိူင်းႁူမ်ႈတုမ်ၵၼ်ၵမ်းလဵဝ် ဝႃႈၸိူင်ႉၼႆယဝ်ႉ။ ၸင်ႇၼႆႉ ၵႃႈပဵၼ်ၵွင်ႈမိူင်းတႆးပွတ်းႁွင်ႇ ပွတ်းၸၢၼ်းတင်းလၢႆ ၵူႈမိူင်း လႆဝၼ်းလႆၶိုၼ်း မႃးၸူးလုမ်းၸဝ်ႈၾႃႉ။ ၸဝ်ႈၾႃႉသမ်ႉ တၢင်ႇသူင်ႇၸူးလုမ်းလႃႈသဵဝ်ႈ မိူင်းတႆးပွတ်းၸၢၼ်း သူင်ႇထိုင်လုမ်းလွႆလႅမ်။ လႃႈသဵဝ်ႈသမ်ႉ သူင်ႇၸူးတင်းယထႃးၾႆး လူင်းမိူဝ်းမိူင်းမၢၼ်ႈၼမ်ၼမ်။ မိူၼ်ၵၼ်ၼင်ႇၼၼ် မိူင်းတႆးပွတ်းၸၢၼ်းၵေႃႈ သမ်ႉသူင်ႇထိုင်တွင်ႇၵျီး၊ တွင်ႇၵျီးသူင်ႇၸွမ်းယထႃးၾႆး လူင်းမိူဝ်းမိူင်းမၢၼ်ႈ ၼမ်ၼမ်လၢႆလၢႆ။ ၼႆႉပဵၼ်မၢၼ်ႈၶဝ်ဢွင်ႇၶိၼ်းတပႃး ဢၼ်ဝႃႈၼၼ်ႉ မၢၼ်ႈၶဝ်ပႄႉတႆးပွၵ်ႈၼိုင်ႈယဝ်ႉ။ ၸဝ်ႈၾႃႉၶဝ် မိူဝ်ႈၸိူင်ႉၼင်ႇၼႆ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈၾႃႉၶဝ်ၸိူဝ်းၼႆႉ ၽၼ်လူင်ၶဝ်ၵေႃႈပၢႆႈယဝ်ႉ၊ ၶဵဝ်ႈငႃးၶဝ်ၵေႃႈသွၼ်ႇယဝ်ႉ၊ မိူၼ်ငူးၵေႃႈ ႁႅၼ်ႇမၼ်းၵေႃႈထွၼ်ပႅတ်ႈယဝ်ႉ၊ ဢမ်ႇမီးလဵပ်ႈယဝ်ႉ၊ သိူဝ်ၵေႃႈ တီႈလီၵူဝ်မၼ်း ဢမ်ႇမီးသင် မူတ်းသဵင်ႈယဝ်ႉ။ ပဵၼ်လွင်ႈၼႆႉ မၢၼ်ႈၶဝ်ႁူႉထိုင်ၵမ်းလဵဝ်ယဝ်ႉ။ ထိုင်မႃး 1957 ပထမၼီႇလႃႇၶၢမ်ႇ လုတ်ႉတေႃႇၵတီႈမိူင်းယၢၼ်ႇၵုင်ႇၼၼ်ႉ ဢမၢတ်ႈမိူင်းတႆးၶဝ်တင်းၼမ် တၢင်ႇၼႄလွင်ႈတႃႇၸုၵ်း 10 ပီ မီးဝႆႉ။ ပေႃးထိုင် 1958 ၼႆႉ တဵမ် 10 ပီယဝ်ႉ ဢၸူဝ်းယႃႈပျီႇထွင်ႇၸု မိူင်းႁူမ်ႈတုမ် တေဝႆႉၸႂ်သၽေႃးၸိူင်ႉႁိုဝ် ၼိူဝ်မိူင်းတႆး ဝႃႈၼႆယဝ်ႉ။ ၵမ်းၼၼ်ႉ ၼႂ်းပႃႇလိမၼ်းၼၼ်ႉ ၸင်ႇဝႃႈ ၵၢၼ်လွင်ႈၼႆႉ ႁဝ်းပၼ်ပုၼ်ႈၽွၼ်း တီႈဝူၼ်ႇလူင်ဢူးၼု ႁႂ်ႈမၼ်းတူၺ်းသေ ၶိုင်ပွင်ၵႂႃႇ ဝႃႈၸိူင်ႉၼႆယဝ်ႉ။ ၵမ်းၼႆႉ ၵူၼ်းမိူင်းတႆးၶဝ် ၵႂႃႇၸူးတီႈဢူးၼု ထၢမ်တူၺ်း ဢူးၼု လွင်ႈၼႆႉ တေႁဵတ်းၸိူင်ႉႁိုဝ် ဝႃႈၼႆ။ ဢူးၼုတွပ်ႇ ယၢမ်းလဵဝ် ၵဝ်ၶႃႈမီးၵၢၼ်တႃႇၵႂႃႇမိူင်းၶႄႇဢိတ်းၼိုင်ႈ။ ပေႃးပွၵ်ႈမိူင်းၶႄႇမႃး ၸွင်ႇမႃးလူင်းၶူင်ႇႁိူဝ်းမိၼ် ၵႃႈတီႈလႃႈသဵဝ်ႈသေ ႁဝ်းၶႃႈၵွႆႈဢုပ်ႇၵၼ် လၢတ်ႈဝႆႉၸိူင်ႉၼႆ။ ထိုင်မႃး 1959 လိူၼ်ၾႅပ်ႇဝႃႇရီႇ 9 ဝၼ်း မၼ်းဢွၵ်ႇၵႂႃႇမိူင်းၶႄႇ လႅမ်ႈလိၵ်ႈဝႆႉဝႃႈ မၼ်းတေယူႇမိူင်းၶႄႇ 5 ဝၼ်း၊ ပေႃး 14 ဝၼ်း 2 လိူၼ် 57 တေၶိုၼ်းၽႅဝ်လႃႈသဵဝ်ႈ တေႁႂ်ႈၸုင်ႇၵၼ်ဝႆႉတႃႉ ၼႆယဝ်ႉ။ ၽဝ်ၼႆႉ တင်ႈဢဝ်မူႇၸုမ်းပႃႇတီႇၼၢႆႇငၢၼ်းယေးတင်းလၢႆ ပႃႇလီႇမၢၼ်ႇဢမၢတ်ႈၶဝ် လႄႈ ၸဝ်ႈၾႃႉတင်းလၢႆၵေႃႈ ၸဵမ်မိူဝ်ႈ 13 ဝၼ်း 2 လိူၼ် 57 ၼၼ်ႉ မႃးၸုင်ႇၵၼ်ဝႆႉ ၵႃႈတီႈလႃႈသဵဝ်ႈ။ ပေႃးထိုင် 14 ဝၼ်း 2 လိူၼ် 57 ဢူးၼုဢွၵ်ႇမိူင်းၶႄႇမႃးတႄႉယူႇ၊ ၵူၺ်းၵႃႈ သမ်ႉဢမ်ႇလူင်းလႃႈသဵဝ်ႈ။ မၼ်းယူႇၼိူဝ်ႁိူဝ်းမိၼ် သူင်ႇသၢႆလူမ်းလူင်းမႃးလႃႈသဵဝ်ႈဝႃႈ မီးၵၢၼ်ႁိပ်ႈၼႅတ်ႈ ပႆႇတၼ်းလူင်း။ ပေႃး 16 ဝၼ်း 2 လိူၼ် 57 ၸင်ႇၶိုၼ်းမႃး ၼႆယဝ်ႉ။ ယွၼ်ႉၼႆ ၸိူဝ်းမိူင်းၵႆ ၵိၼ်ၸလိၵ်ႈသေ ပႂ်ႉဝႆႉ၊ မိူင်းၸမ်တႄႉ ၶိုၼ်းမိူဝ်းမိူင်းၽႂ်မိူင်းမၼ်းသေ 16 ဝၼ်း 2 လိူၼ် 57 တဵမ်ၸဝ်ႉ ဢွၼ်ၵၼ်ၶိုၼ်းၽႅဝ်ၶိုၼ်းမႃးဝဵင်းလႃႈသဵဝ်ႈယဝ်ႉ။ ယၢမ်းၼႂ် 9 မူင်း ဢူးၼုလုၵ်ႉယၢၼ်ႇၵုင်ႇ ၶီႇႁိူဝ်းမိၼ်ၽႅဝ်မႃးလႃႈသဵဝ်ႈ။ ယၢမ်းၼႂ် 11 မူင်း ဢူးၼုၽႅဝ်မႃးမၢၼ်းတၢပ်ႈ တီႈဢၼ်ႁဵတ်းႁႅင်ႈႁႅၼ်းႁပ်ႉ ပႂ်ႉႁပ်ႉမၼ်းဝႆႉ ႁိမ်းပၢင်ႇသဝ်ႁိၼ်ၵွၼ်းၶေႃ ဝဵင်းလႃႈသဵဝ်ႈလွႆယဵဝ်ႈ တီႈဢၼ်ပရိသၢတ်ႈၸဝ်ႈၾႃႉ လႄႈ ပႃႇလီႇမၢၼ်ႇဢမၢတ်ႈ ဢိၵ်ႇလူၺ်ႈၵူၼ်းမိူင်းတင်းလၢႆၶဝ် မႃးပႂ်ႉမုင်ႈမွင်း ၽွမ်ႉၽဵင်ႇၵၼ်ယူႇၼၼ်ႉယဝ်ႉ။ ပေႃးယဝ်ႉ ဢူးၼုၽႅဝ်မႃးသေ ၶိုၼ်ႈၸုၵ်းၼိူဝ်ႁၢၼ်ႉၶဵင်ႇသုင် ၽၢႆႇၼႃႈပရိသၢတ်ႈၼၼ်ႉ တင်းသဵင်ႈသေ မွၵ်ႇလၢတ်ႈၵႂၢမ်းဝႃႈ လေးစားအပ်သော ပရိသတ်အပေါင်းတို့ခင်ဗျာ ဝႃႈၸိူင်ႉၼႆ။ ၵႂၢမ်းမၢၼ်ႈမၼ်း ၵဝ်ၶႃႈယွၼ်းလႆႈမွၵ်ႇလၢတ်ႈၼႄ ပိူင်ပဵၼ် မိူင်းႁူမ်ႈတုမ်ၵၼ် မိူင်းမၢၼ်ႈႁဝ်းၼႆႉ ဢိတ်းၼိုင်ႈယူႇယဝ်ႉ။ ၽၢႆႇဢွင်ႇမိူင်းႁူမ်ႈတုမ်လူင်ႁဝ်းၼႆႉ မီးမိူင်းၶႄႇ ဢၼ်တၢင်းၼမ်ၵူၼ်း မီး 200 လၢၼ်ႉပၢႆပၢႆ။ ၽၢႆႇဝၼ်းတူၵ်း မီးမိူင်းၵလႃး ဢၼ်တၢင်းၼမ်ၵူၼ်း မီး 80 လၢၼ်ႉပၢႆပၢႆ။ တၢင်းၸၢၼ်းႁဝ်း မီးမိူင်းထႆး ဢၼ်တၢင်းၼမ်ၵူၼ်း မီး 70 လၢၼ်ႉပၢႆပၢႆ။ တၢင်းဢွၵ်ႇႁဝ်း မီးမိူင်းလၢဝ်း လႄႈ ဝႅတ်ႉၼၢမ်း လွမ်ႉႁွပ်ႈဝႆႉ ပဵၼ်ၸိူင်ႉၼႆ။ ယွၼ်ႉၼႆ ပေႃးတေႁဵတ်းၶူၺ်းၶျၢၼ်း ၶူၺ်းၶျၢၼ်း ၸႅၵ်ႇၽႄၵၼ် ၸုၵ်းယူႇၵႂႃႇ ဝူင်ႈၵၢင်မိူင်းလူင်ၸိူဝ်းၼႆႉ ႁဵတ်းႁိုဝ်ၵေႃႈ မိူင်းႁူမ်ႈတုမ်လူင်ႁဝ်းၼႆႉ မၼ်ႈၵိုမ်းလႆႈ။ ၵွပ်ႈပိူဝ်ႈၼႆ မိူၼ်ၼင်ႇၶေႃႈၵႂၢမ်း သမ္မတ ဢေႇပရႁႅမ်ႇ လိၼ်ႇၵုၼ်း ဝႃႈ ခွဲထွက်ရေးဆိုတာ ငှက်ပျောသီးအခွံလွှာစားသလို လွယ်တာမဟုတ်ဘူး။ တႃႇၽႄဢွၵ်ႇမိူင်းၵၼ် ဢၼ်ဝႃႈၼႆႉ မၼ်းငၢႆႈမိူၼ်ၸိူင်ႉၼင်ႇ ပိူၼ်ႈၵွၵ်းၵိၼ်ၵူၺ်ႈသေ ၼၼ်ႉၵေႃႈဢမ်ႇၸႂ်ႈၼႆယဝ်ႉ။ မိူၼ်ၸိူင်ႉၼင်ႇ 10 ပီဢမ်ႇၵႃး 100 ပီ 100 ၶႂ်ႈလိူဝ်ပဵၼ်လိူဝ် လွင်ႈမိူင်းတႆးၶႂ်ႈၽႄဢွၵ်ႇၼႆႉ ႁဵတ်းႁိုဝ်ၵေႃႈ တေဢမ်ႇပဵၼ်လႆႈ။ ၵႂၢမ်းၶွႆးထွႆႈဢီးၶေႃႈၼႆႉ ဢွၵ်ႇမႃးတီႈၽႂ် ဢွၵ်ႇမႃးတီႈၵေႃႉလႂ်ၵေႃႈ မၼ်းတုမ်ႉတိူဝ်ႉ ငဝ်ႈႁၢၵ်ႈၽွႆႉၸီး ဢုပ်ႉၶျုပ်ႉပုင်ႇ ဢၶျေႇၵၢမ်ႇဢုပတေႇ မႆႈမီႈမိူင်းမၢၼ်ႈ ပုၵ်ႉမ 1 ပီႈတွင်ႇၸု တီႇမႄးယေး 1 ပီႈတွင်ႇၸု တီႇမႄးမု၊ 2 ပီႈတွင်ႇၸု ၵႃႇၵွႆႇမု၊ 3 ပီႈတွင်ႇၸု ၽျူဝ်ႇၶွႆးမုၼၼ်ႉ သိုဝ်ႈသိုဝ်ႈၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈၼႆ ၼင်ႇႁိုဝ်မိူင်းႁူမ်ႈတုမ်ၵၼ် မိူင်းမၢၼ်ႈႁဝ်း တေမၼ်ႈၵိုမ်းၵႂႃႇမိူဝ်းၼႃႈၼၼ်ႉ ၵဝ်ၶႃႈသူးတွင်းသေလႄႈ သိမ်းၵႂၢမ်းၵႃႈၼႆႉၼိုင်ႈယဝ်ႉ။ ၼီႈၵုင်းၶျူၵ်ႉလိူၵ်ႈပႃႇတႄႇၶမႃႉ ၼႆသေ သဵင်တူပ်းမိုဝ်းၵူၼ်းတဵမ်ပၢင်ႇဝႆႉယဝ်ႉ။ ပေႃးပၢင်တုမ်ယဝ်ႉတူဝ်ႈ ၵူၼ်းမိူင်းၸိူဝ်းလုၵ်ႉလႃႈသဵဝ်ႈၶိုၼ်ႈမိူဝ်း ၸိူဝ်းလုၵ်ႉလႃႈသဵဝ်ႈၶိုၼ်ႈမိူဝ်းသဵၼ်ႈ ၶိုၼ်ႈမိူဝ်းသဵၼ်ႈလီၸိူဝ်းၼၼ်ႉလႂ် လုၵ်ႉလႃႈသဵဝ်ႈ လူင်းမိူဝ်းတၢင်းမိူင်းယႆ သီႇပေႃႉလႂ်၊ လုၵ်ႉလႃႈသဵဝ်ႈ ဢွၵ်ႇမိူဝ်းဢီႇၼၢႆး ၼႃးသၢႆး ၼမ်ႉတူႈ ပၢင်ႁႆး တွင်ႇပႅင်ႇ လွႆလူင် ၸိူဝ်းၼႆႉလႂ် ၸွမ်းတၢင်းလႆႈႁၼ်မႂ်ပိဝ် လိၵ်ႈပိုၼ်ၽၢဝ်ႇ ဢွၼ်ႇတၢင်းၵႂၢင်ႈမၼ်းမီး 1 မိူၵ်ႈ တၢင်းယၢဝ်းမီး 1 ၶိုပ်ႈၼၼ်ႉ ဢဝ်ၸၢၵ်ႈဢိတ်ႇလိၵ်ႈဢိတ်ႇဝႆႉဝႃႈ သျၢၼ်းပီႇႁႃႇ တူဝ်ႈပီႇ မီးၸီးပႄး ၸၢၼ်ႇပေႇၸီႇ ၵပႃႇမၸီႇ တူဝ်ႈမီႇ ပီႈတွင်ႇၸု ၺီႇၺုတ်ႉယေး တူဝ်ႈဢယေး ၶွႆးထွတ်ႈယေး ၶွႆးထွတ်ႈလူဝ်ႇတူႇ တူဝ်ႈယၢၼ်ႇတူႇ မိူင်းတႆးၼႆႉ မိူင်းႁဝ်း ၵိုတ်းလိၼ်ၵွႆးၵေႃႈ ၵႃႈၵမ်ႇၽႃႇဢမ်ႇလႅဝ် ပဵၼ်လိၼ်ႁဝ်း တႃႇမိူင်းႁူမ်ႈတုမ် ၽွမ်ႉႁူမ်ႈၵၼ် ပဵၼ်ၵၢၼ်ႁဝ်း ၵေႃႉၶႂ်ႈၽႄဢွၵ်ႇ ပဵၼ်ယၢၼ်ႇသူႇႁဝ်း ၸိူဝ်းၼႆႉ ပိုၼ်ၽႄႇမၢၵ်ႇမိူဝ်ၸွမ်းတၢင်းၵူႈသဵၼ်ႈ ၼိူဝ်တၢင်းၼွၵ်ႈတၢင်း ပဵၼ်ၽႂ်ၵေႃႉပိုၼ်တႄႉဢမ်ႇႁူႉ လႆႈၵဵပ်းသႂ်ႇထူင်မိုဝ်း ႁင်းၽႂ်ႁင်းမၼ်း။ ၵူၼ်းမၢင်ၵေႃႉ ၼႃႈလႅင်ဝၢင်ႇဝၢင်ႇ၊ မၢင်ၵေႃႉ ၼႃႈပေႃးလမ်ၽိုတ်ႉၽိုတ်ႉ၊ ၵူၼ်းတၢင်ႇၵေႃႉ ၵူၼ်းတင်းၵႃး ၽႂ်ၵေႃႈဢမ်ႇလၢတ်ႈတေႃႇၽႂ် ၶိုင်လႆႈငိၼ်းသဵင်ၶတ်းပၢၵ်ႇတွၵ်ႉတွၵ်ႉ တေႃႇၽႅဝ်ႁိူၼ်းၽႂ်ႁိူၼ်းမၼ်းယဝ်ႉ။ ဝၢႆးသေဢုၼု မႃးႁေႃးတြႃးဝဵင်းလႃႈသဵဝ်ႈယဝ်ႉ ဢၵျူဝ်းယႃႈမၢၼ်ႈၶဝ် ပိုၼ်ၽၢဝ်ႇဢွၵ်ႇမႃး လွင်ႈပုၵ်းတမ်းဝႆႉထႅင်ႈ မႆႈမီႈ ဢၶျေႇၵၢမ်ႇဢုပတေႇ ပုၵ်ႉမ 5 ပုၵ်ႉမ 5 ဢၼ်ဝႃႈၼၼ်ႉ။ ပုၵ်ႉမ 5 ၼႆႉ ပေႃးလၢတ်ႈၵႂၢမ်းၶတ်း ႁဵတ်းၶတ်းဢၵျူဝ်းယႃႈလႂ် ဢသၢင်ႇႁၢင်ႈသမ်ႇၶိုဝ်ႉ ဢမ်ႇထုၵ်ႇၸႂ်လႂ် ပဵၼ်ၽႂ်ၵေႃႈယဝ်ႉ မုၼ်ၸဝ်ႈၵေႃႈယႃႇ ဢဝ်ပုၵ်ႉမ 5 ၼႆႉ တီႉလႆႈတိၵ်းတိၵ်း။ ဝရၢၼ်းဢမ်ႇလူဝ်ႇ ယမၢၼ်ႇဢမ်ႇလူဝ်ႇ ၶႂ်ႈတီႉၶင်ဝႆႉ ႁိုင်ၵႃႈႁိုဝ်ၵေႃႈႁိုင်လႆႈ။ တႃႇဢႃႇမၶၢမ်ႇၵၼ်ဢဝ်ဢွၵ်ႇၼၼ်ႉၵေႃႈ ဢမ်ႇပၼ်လႆႈလႃးလႃး။ တီႈတႄႉမၼ်းဝႃႈဝႆႉ တႃႇၵူၼ်းလဵၼ်ႈၵၢၼ်မိူင်း ၼႅင်ႇငၢၼ်းယေးလႄႈ သၢၼ်ၶတ်းပိူၼ်ႈၼၼ်ႉ ၼႆသေတႃႉၵေႃႈ ပိၵ်ႉဝႃႈဢမ်ႇႁဵတ်းသင်ၵေႃႈ ပေႃးၶႂ်ႈတီႉမတ်ႉၵၼ်တႄႉ ဢမ်ႇလူဝ်ႇႁႃလွင်ႈႁႃလၢႆးဢီႈသင် ဢဝ်ပုၵ်ႉမ 5 ၼႆႉ တီႉၵၼ်တိၵ်းတိၵ်း သမ်ႉပေႃးၸွတ်ႇပူတ်းတူဝ်ႈၵႂႃႇ ၵႃႈဢၼ်ဢမ်ႇထုၵ်ႇႁူလီတႃၶဝ်ၼၼ်ႉ တီႉဝႆႉ ပေႃးပဵၼ်ၽုင်ပဵၼ်ၵႅဝ်ႈ။ ၵမ်ႈၽွင်ႈ ပွင်ႇဝႃႈ ၸဝ်ႈမဵင်ႇၵ ပုၵ်ႉမ ၶၢၼ်ႉႁၼ်ၵၼ် လႄႈ ႁဵတ်းဝႆႉဝႃႈၸိူင်ႉၼႆယဝ်ႉ။ ပေႃးမႆႈမီႈဢုပတေႇ ပုၵ်ႉမ 5 တူဝ်ၼႆႉ ဢွၵ်ႇမႃးၵေႃႈ ၸိူဝ်းဢၼ်ႁွင်ႉဝႃႈ တီႇမူဝ်ႇၶရေႇသီႇ မိူင်းႁူမ်ႈတုမ်ၵၼ်ၼၼ်ႉၵေႃႈ ၸူမ်ႁၢႆၵႂႃႇၵမ်းလဵဝ်ယဝ်ႉ။ မိူၼ်ၼင်ႇလွင်ႈလၢႆးၼႄမႃး ပႃႈၼိူဝ်ၸိူဝ်းၼႆႉလႄႈ ၵႂၢမ်းဢုၼုလၢတ်ႈၵႂႃႇ မႂ်ပိဝ်ပိုၼ်ၽၢဝ်ႇၸွမ်းတၢင်း ပုၵ်ႉမ 5 ဢွၵ်ႇမႃးၸိူဝ်းၼႆႉ ၵူႈၸိူဝ်ႉၵူႈပိူင် ပဵၼ်မဵဝ်းဢမ်ႇလီထွမ်ႇ ပဵၼ်မဵဝ်းဢမ်ႇလီထွမ်ႇ ဢမ်ႇလီႁၼ် ပဵၼ်မႃးလွင်ႈလၢႆးၵျၢမ်း ၵျၢမ်ႇႁႃလၢႆးၶႃၶေႃးပႄႉၵိၼ်ပိူင်လဵဝ်ၵူၺ်း သဵင်ႈသဵင်ႈယဝ်ႉလႄႈ ၸင်ႇၼႆ 10 ပီၵေႃႈ တေတဵမ်ယဝ်ႉ။ မိူင်းတႆးႁဝ်း ထုၵ်ႇလီႁဵတ်းၸိူင်ႉႁိုဝ် ပႂ်ႉထွမ်ႇ ယပလ ယတၸၺၽ ၵွင်ႇၵရႅတ်ႉၶဝ် ၸဝ်ႈၾႃႉၶဝ် ၽႂ်ၵေႃႈဢမ်ႇတၵ်ႉသဵင် ဢမ်ႇႁတ်းလၢတ်ႈသင် ယဵၼ်သီႇသီႇ ပေႃးတႃႇၼမ်ႉႁူတ်းၾႆး ၵူမ်ႈႁူဝ်သေ ၶၢမ်ႇယူႇႁင်းၽႂ်ႁင်းမၼ်းၸိူင်ႉၼႆယဝ်ႉ။ ၵွပ်ႈပိူဝ်ႈမီးၸိူင်ႉၼႆ ႁူဝ်ငဝ်ႈမူႇၸုမ်း ယပၺၽ မိူင်းယႆ ၸင်ႇတႅမ်ႈလိၵ်ႈၽိတ်ႈမွၵ်ႇ ၵႃႉၸုမ်းၽႄ ယပၺၽ တင်းလၢႆ လႄႈ ၸဝ်ႈၾႃႉၶဝ်တင်းလၢႆ ၵူၼ်းလူင် မီးႁူ မီးႁူႉမီးမေႃၶဝ်ၵူႈမိူင်း လုၵ်ႈႁဵၼ်းၸၼ်ႉၸွမ် ၵျွင်းတၵ်ႉၵသူဝ်ႇ ယၢၼ်ႇၵုင်ႇ မၢၼ်းလေးၶဝ် တင်းသဵင်ႈယဝ်ႉ ႁဵတ်းပၢင်ၵုမ်လူင် တီႈမိူင်းယႆယဝ်ႉ။ ဝဵင်းမိူင်းယႆၼႆႉ ပဵၼ်သွင်ဝဵင်း။ 1949 လိူၼ်ၸၼ်ႇၼဝႃႇရီႇ 13 ဝၼ်း ပထမပၢင်တုမ်။ 1957 လိူၼ်မေႇ 16 ဝၼ်း တုတိယပၢင်တုမ်မိူင်းယႆ။ ၶၢင်းၵၼ် ဝဵင်းႁွင်ႇဝဵင်းၸၢၼ်းၼႆႉ ၼႆသေလႄႈ ဝဵင်းႁွင်ႇပဵၼ်ဝဵင်းမႂ်ႇ ဝဵင်းႁွင်ႇပဵၼ်ဝဵင်းၵဝ်ႇ ၸဝ်ႈၾႃႉလူင် ယူႇဝဵင်းၸၢၼ်း ပဵၼ်ဝဵင်းမႂ်ႇ။ ပၢင်တုမ်လူင်ၼႆႉ ႁဵတ်းတီႈဝဵင်းၸၢၼ်း ဝဵင်းမႂ်ႇ ၽၢႆႇဝၼ်းဢွၵ်ႇႁေႃ ၸဝ်ႈၾႃႉလူင် တင်ႈဢဝ်လုၵ်ႈလိူၼ်မေႇမႂ်ႇမႃး တႄႇႁဵတ်းသိုင်ႇမၢၼ်းတၢပ်ႈ တီႈတုမ်ၵၼ် သိုင်ႇလဵင်ႉၶဝ်ႈ သုမ်ႉၶႅၵ်ႇၶဝ်ၼွၼ်း သိုင်ႇမိုဝ်ႉၶဝ်ႈႁုင်ၽၵ်း ယုင်ႇၸၢတ်ႈသႅင်းတႆး ၶၢတ်ႈဢဝ်ၸၢတ်ႈ ၶၢတ်ႈဢဝ်ၸၢတ်ႈ ဢေးလဵၵ်ႉ ဝၢၼ်ႈၸၢမ် မိူင်းမူႉ မိူင်းသႃး သၢင်ႇမွင်ႇ တႅၵ်ႈပၼ်တီႈႁဵတ်းထႅဝ်ၵၢတ်ႇပွႆး တင်းသဵင်ႈယဝ်ႉတူဝ်ႈဝႆႉလီငၢမ်း။ 1957 လိူၼ်မေႇ 15 ဝၼ်း ၵူၼ်းလူင်ဢၼ်မွၵ်ႇဝႆႉတင်းလၢႆၶဝ် ၽႅဝ်ၽွမ်ႉသဵင်ႈဝႆႉ တၢမ်းၶမ်ႈ မိူဝ်ႈ 15 ဝၼ်း 5 လိူၼ် 57 တၢမ်းၶမ်ႈ ၶႅၵ်ႇတင်းလၢႆ ႁူပ်ႉထူပ်းတၵ်ႉၼၢႆၵၼ်ယဝ်ႉ တိုတ်ႉၸၼ် ပရူဝ်ႇၵရႅမ်ႇ ငဝ်းလၢႆးတေဢုပ်ႇၵုမ်ၵၼ်ၼၼ်ႉလႄႈ ၸၵ်းဝႆႉပိူင်ၵျၢမ်းမၼ်းယဝ်ႉ။ ၽူႈၶပ်ႉၶိုင်ၶဝ်ၸမ်ႉ ၼိုင်ႈ ၸဝ်ႈသိူဝ်ႁူမ်ႇ ၸဝ်ႈၾႃႉမိူင်းယႆ၊ သွင် ၸဝ်ႈၵျႃႇသႅင်ႇ ၸဝ်ႈၾႃႉသီႇပေႃႉ၊ သၢမ် ၸဝ်ႈမၢၼ်ႇၾႃႉ ၸဝ်ႈၾႃႉမိူင်းသူႈ၊ သီႇ ၸၢႆးဢွင်ႇထုၼ်း တၵ်ႉၵသူဝ်ႇယၢၼ်ႇၵုင်ႇ၊ ႁႃႈ ၸၢႆးပႃႉတၢၼ်း တၵ်ႉၵသူဝ်ႇမၢၼ်းလေး၊ ႁူၵ်း ဢူးၽူဝ်းလႅင်ႇ ၵူၼ်းလၢႆးၶႃႈ၊ ၸဵတ်း သြႃႇၽူဝ်းယိၼ်ႇ ၵူၼ်းမိူင်းၼၢႆး၊ ပႅတ်ႇ ဢူးတၢၼ်းၽေႇ ၵူၼ်းဝဵင်းတွင်ႇၵျီး၊ ၵဝ်ႈ ၶုၼ်ၸၢမ်ႇမျၢတ်ႈ ၵူၼ်းဝဵင်းၼမ်ႉၶမ်း၊ 10 ဢူးမႄႉ ဢမၢတ်ႈၶျုၵ်ႈမိူင်းယႆ၊ 11 ၶုၼ်မႁႃႇ ဢမၢတ်ႈထွၵ်ႈဝဵင်းတၢင်ႉယၢၼ်း။ ၸိူဝ်းၵူၼ်း 11 ၵေႃႉၼႆႉ ပဵၼ်ၽူႈပၼ်လွင်ႈႁူႉတၢင်းႁၼ် ထတ်းတႅမ်ႈမၢႆၶိုၼ်ႈမၢႆလွင်ႈလၢႆးပၢင်တုမ်။ ၵၢင်ၶိုၼ်းၶဝ်တုမ်ၵၼ် တိုတ်ႉၸၼ်ပိူင်ၵျၢမ်းမၼ်းယဝ်ႉ။ မိူင်းလႅင်းမႃးၶိုၼ်း တၢင်ႇၼႂ်းပၢင်တုမ် ႁွမ်းၵၼ်ၶႆႈၸႂ်တႅပ်းတတ်း မၵ်းမၼ်ႈဝႆႉ ႁဵတ်းၸိူင်ႉၼႆၵႂႃႇ တေႃႇပၢင်တုမ်လူင်ပေႃးယဝ်ႉယဝ်ႉ။ 1957 လိူၼ်မေႇ 16 ဝၼ်း 9 မူင်း ပိုတ်ႇပၢင်တုမ်။ ၽူႈပိုတ်ႇပၢင်တုမ် ပဵၼ်ဢူးမႄႉ ဢမၢတ်ႈၶျုၵ်ႈမိူင်းယႆ။ ပေႃးပိုတ်ႇပၢင်တုမ်ယဝ်ႉ လိူၵ်ႈၵဵပ်းၵူၼ်းလူင် ၽူႈၼမ်းပၢင်တုမ် ၽိတ်ႉမျွၵ်ႈယေးၵေႃႇမတီႇ လႄႈ ၽူႈၼင်ႈၸိုင်ႈ ၸဝ်ႈမၢၼ်ႇၾႃႉ ၸဝ်ႈၾႃႉမိူင်းသူႈ၊ ၽူႈမၢႆ ဢူးပၢတ်ႉ ဢူးတၢၼ်းၽေႇ တွင်ႇၵျီး။ ႁဵတ်းၸိူင်ႉၼႆသေယဝ်ႉ သိုပ်ႇပၢင်တုမ် တၢင်ႇၼႄႁူဝ်ၶေႃႈဢၼ်ၼိုင်ႈယဝ်ႉဢၼ်ၼိုင်ႈ တီႈထုၵ်ႇမႅၼ်ႈၸႂ် ႁူမ်ႈၵၼ် ၵမ်ႉထႅမ်တႅပ်းတတ်းမၵ်းမၼ်ႈဝႆႉ၊ တီႈဢမ်ႇမႅၼ်ႈၸႂ် သၢၼ်ၶတ်းသေ လိူၵ်ႈဢွၵ်ႇဝႆႉ မိူၼ်ၼင်ႇၽၢႆႇတႂ်ႈၼႆႉယဝ်ႉ။ ၵူၼ်းၶိုၼ်ႈပၢင်တုမ်တင်းသဵင်ႈ ၽူႈတၢင်တူဝ်ၵူၼ်းမိူင်း ၵူႈမိူင်းမိူင်း မီး 500 ပၢႆ၊ ၽူႈတၢင်တူဝ်ႁူဝ်ၸုမ်း ႁူဝ်ဢိူင်ႇမိူင်း မီး 27 ၵေႃႉ။ ၵူၼ်းမိူင်းတႆးပတ်းပိုၼ်ႉ ဢၼ်ဢမ်ႇၽႅဝ် မီးမိူင်းတႆးပွတ်းတၢင်းဢွၵ်ႇ ဢိူင်ႇၸိုင်ႈတုင်လႄႈ ပွတ်းမေႇလၢတ်ႈ ထၼု ၸိူဝ်းၼႆႉၵွႆး။ ဢိူင်ႇၵဵင်းတုင်တႄႉ ဝၢႆးလိုၼ်းပၢင်တုမ် သူင်ႇမႃး ၼိုင်ႈ ၶုၼ်ၼေႃႇ၊ သွင် သြႃႇပႃႉတဵင်း၊ သၢမ် ၸဝ်ႈၵေႃႇမိူင်းသၢတ်ႇ မႃးၵပ်းသိုပ်ႇႁပ်ႉႁွင်းဢဝ် ၸွမ်းၼင်ႇၶေႃႈမၢႆပၢင်တုမ် တႅပ်းတတ်းဝႆႉၼၼ်ႉ တင်းသဵင်ႈ ဢဝ်တင်းလွၵ်းမၢႆ ၽိုၼ်တႅမ်ႈ ၽိုၼ်ၽႄမၼ်း ပႃးမိူဝ်းတင်းသဵင်ႈသေ မိူဝ်းၶိုင်ပွင် ႁဵတ်းၸွမ်းၵႃႈပဵၼ်လႆႈယူႇ တီႈၼႂ်းမိူင်းၵဵင်းတုင်ယဝ်ႉ။ ႁူဝ်မၢႆလႆႈၸႂ်ၵၼ်တႅပ်းတတ်းမၵ်းမၼ်ႈဝႆႉၼၼ်ႉ ၼိုင်ႈ ၶႄႇၽိူၵ်ႇၵဝ်းမိူင်းတႆးၼႆႉ လုၵ်ႉတီႈလႂ်မႃး ပိူဝ်ႈသင် ဢၸူဝ်းယႃႉဢမ်ႇလိုပ်ႈဢွၵ်ႇ လူဝ်ႇတၢင်ႇၼႄႁႂ်ႈလိုပ်ႈပႅတ်ႈ။ သွင် ၶွမ်ႇမိဝ်ႇၼိတ်ႉမိူင်းတႆး သျၢၼ်းပီႇၶွမ်ႇမိဝ်ႇၼိတ်ႉၵေႃႈ မိူၼ်ၶႄႇၽိူၵ်ႇ ႁႂ်ႈဢၸူဝ်းယႃႉ သိမ်းပႅတ်ႈဝႆးဝႆး။ သၢမ် ၸွမ်းၼင်ႇ မၢႆ 1၊ 2 ၼႂ်းမိူင်း ဢၼ်သုၵ်ႉၵဝ်းၼႂ်းမိူင်းတႆးၸိူဝ်းၼႆႉ ႁဵတ်းသင်လႄႈ ဢၸူဝ်းယႃႉသမ်ႉ ၵူၼ်းၸိူဝ်းၼႆႉ သုၵ်ႉၵဝ်းယူႇၼႂ်းမိူင်းတႆး ပဵၼ်ထၢၼ်ႇၼႆႉ ႁဵတ်းသင်လႄႈ ဢၸူဝ်းယႃႉသမ်ႉ သိမ်းဢဝ်ၵွင်ႈၼႂ်းမိူင်းတႆးၵႂႃႇမူတ်း လူဝ်ႇတွင်ႈထၢမ် ၵၢင်ၸႂ်ဢၸူဝ်းယႃႉ မၼ်းပဵၼ်ၵွပ်ႈပိူဝ်ႈသင်။ သီႇ ၼႃႈၵၢၼ် ၵၢမ်ႇၸႃႇမႃႇမိူင်းတႆး ႁႂ်ႈၶိူဝ်းၵူၼ်းၼႂ်းမိူင်းတႆး ၸၢဝ်းမိူင်းတႆးၼႆႉၵူၺ်း လႆႈထၢင်ႇႁၢင်ႈ ၶိုင်ပွင်ဢဝ်ႁင်းၶဝ်။ ႁႃႈ ၶိူဝ်းၵူၼ်းၼႂ်းမိူင်းတႆးၼင်ႇၵၼ် ယႃႇလႆႈမီးတၢင်းၸႃႉတီႈၵၼ် ႁႂ်ႈၽွမ်ႉၵၼ်ၵႅတ်ႇၶႄ။ ႁူၵ်း ၼင်ႇႁိုဝ်ၶိူဝ်းၵူၼ်းမိူင်းတႆးတင်းလၢႆ ပေႃးတေၶွတ်ႇလိူတ်ႈၽွမ်ႉႁူမ်ႈၵၼ် ပဵၼ်မႃး ၸႂ်ၼိုင်ႈႁႅင်းလဵဝ်ၼၼ်ႉ ႁႂ်ႈၸွႆႈၵၼ်။ ၸဵတ်း ၶတ်းသၢင်ႈၵႃႈပဵၼ် ဢၶႂၢင်ႉဢယေး သုၼ်ႇလႆႈႁဝ်း ၶိူဝ်းၵူၼ်းမိူင်းတႆး ငိုၼ်းယေႃႇသိုၵ်းၵျႃႇပၢၼ်ႇၸိူဝ်းၼၼ်ႉလႂ် လႄႈ ဢၼ်ထုၵ်ႇလီလႆႈ တၢင်ႇၸိူဝ်ႉတၢင်ႇပိူင် တေၶွၼ်ႈလိူတ်ႈၵၼ် ၸၼ်ဢဝ်ႁႂ်ႈလႆႈ။ ပႅတ်ႇ ၵႃႈပဵၼ်လွင်ႈယဵၼ်ႇငႄႈ ၽိင်ႈထုင်းၶိူဝ်းၸၢဝ်းၶိူဝ်းမိူင်းတႆး ယႃႇလႆႈၸူမ်ႁၢႆ တေလႆႈႁွမ်းၵၼ် ၵႅတ်ႇၶႄႁႄႉၵင်ႈ ယုၵ်ႉယွင်ႈတၢင်ႇသုင် သိမ်းပႅင်းဝႆႉ။ ၵဝ်ႈ ၵႃႈပဵၼ်တၼ်းၼႂ်းမိူင်းတႆးပတ်းပိုၼ်ႉ ႁႂ်ႈလႆႈယူႇၸိုၼ်ႈၵတ်းယဵၼ် မၢၵ်ႈမီးၶိုၼ်ႈသၢင်ႈ လိူဝ်တွၼ်းမိူဝ်းၼႃႈမႃး ႁႂ်ႈဝႃႈလႆႈပွင်ပဵၼ်ထိုင်တီႈၵၢင်ၸႂ်ႁဝ်း ၵူၼ်းမိူင်းတႆးတင်းလၢႆ ယိူင်းမၢႆဢဵၼ်းဢၢၼ်းၼၼ်ႉ ၸွင်ႇလႆႈၶွၼ်ႈလိူတ်ႈ ၶွၼ်ႈႁႅင်းၵၼ်သေ ၵေႃႇတင်ႈဝႆႉမုၵ်ႉၸုမ်း ယပညဖက ၵေႃႇမတီႇၵူၼ်းမိူင်း မိူင်းတႆး ၽွမ်ႉႁူမ်ႈၵၼ် ၼႆသေ ဢွၼ်ၵၼ်လူင်းလၢႆးမိုဝ်းဝႆႉယူႇယဝ်ႉ။ ပၢင်တုမ်လူင် ၵေႃႇတင်ႈမိူဝ်ႈ 16 ဝၼ်း တေႃႇထိုင် 17၊ 18၊ 19 ဝၼ်း 1957 လိူၼ်မေႇ ၸွင်ႇယဝ်ႉတူဝ်ႈယဝ်ႉ။ မိူဝ်ႈဝၼ်းလူပ်းလိုၼ်း 1957 5 ဝၼ်း မိူဝ်ႈဝၼ်းလူပ်းလိုၼ်း 19 ဝၼ်း 5 လိူၼ် 57 ၼႆႉ လႆႈၸႂ်ၵၼ်ၽွႆႉႁဵတ်းၸုမ်းၽူႈပွင်ၵၢၼ် ၸိူဝ်ႉၼင်ႇၵႃႈတႂ်ႈၼႆႉယဝ်ႉ။ ၼိုင်ႈ ႁူဝ်ပဝ်ႈလူင် ဢုၵ်ႉၵထ ၶုၼ်ၸၢမ်ႇယွတ်ႈၼမ်ႉၶမ်း။ သွင် ၵမ်ႉႁူဝ်ပဝ်ႈ ၸဝ်ႈမွင်ႇ မိူင်းယႆ။ သၢမ် ၽူႈမၢႆလူင် လုင်းၶုၼ်မႃႇ ဢမၢတ်ႈထွၵ်ႈတၢင်ႉယၢၼ်း။ သီႇ ၵမ်ႉၽူႈမၢႆ ဢူးတၢၼ်းၽီႇ တွင်ႇၵျီး။ ႁႃႈ ၽူႈယိပ်းငိုၼ်း လုင်းၶမ်းပၢင်ႇ ဝဵင်းသီႇပေႃႉ။ ႁူၵ်း ၽူႈထတ်းငိုၼ်း ဢူးၽူဝ်းလႅင်ႇ ဝဵင်းလၢႆးၶႃႈ။ ၸဵတ်း ၽူႈသူၼ်းတုမ် ဢူးၽူဝ်းယဵၼ်ႇ မိူင်းၼၢႆး။ ပႅတ်ႇ ၵူၼ်းလူင်မူႇၸုမ်း ၸၢႆးဢွင်ႇထုၼ်း တၵ်ႉၵသူဝ်ႇယၢၼ်ႇၵုင်ႇ။ ၵဝ်ႈ ၸၢႆးပႃႉတၢၼ်း တၵ်ႉၵသူဝ်ႇမၢၼ်းလေး။ 10 ၸၢႆးဢွင်ႇၵျေႃႇ မိူင်းၼမ်ႉသၼ်ႇလွႆလူင်။ 11 ဢူးၶုၼ်ထီး မိူင်းၵိုင်။ ထႃႇၼၸုၵ်းငဝ်ႈငုၼ်းပွင်ၵၢၼ် ဝႆႉဝဵင်းသီႇပေႃႉ ပိူဝ်ႈသၢႆတၢင်းၵႂႃႇငၢႆႈမႃးလီ မီးၸၢၵ်ႈဢိတ်ႇလိၵ်ႈ မီးတၢင်းယထႃးၾႆး ၼႆယဝ်ႉ။ ႁူဝ်ပဝ်ႈလူင် ၶုၼ်ၸၢမ်ႇယွတ်ႈ တင်းၽူႈမၢႆလူင် ၶုၼ်မႁႃႇ တေလႆႈၶၢႆႉမႃးယူႇတီႈငဝ်ႈငုၼ်းပွင်ၵၢၼ် ၵႃႈတီႈဝဵင်းသီႇပေႃႉ ပေႃး 23 ဝၼ်း 5 လိူၼ် 1957 ႁႂ်ႈဢွၼ်ၵၼ် လူင်းၵႂႃႇႁဵတ်း ပရႅတ်ႉၶွၼ်ႇၾရႅၼ်ႉ မွၵ်ႇၸႅင်ႈပၼ် ၽူႈပိုၼ်ၶၢဝ်ႇ ၵူၼ်းႁဵတ်းလိၵ်ႈၶၢဝ်ႇၶဝ် ၵႃႈတီႈမၢၼ်းလေး ဝႃႈၼႆယဝ်ႉ။ ၵူၼ်းတေလူင်းၵႂႃႇႁဵတ်း ပရႅတ်ႉၶွၼ်ႇၾရႅၼ်ႉ ၵႃႈတီႈမၢၼ်းလေးၼၼ်ႉ ၼိုင်ႈ ႁူဝ်ပဝ်ႈလူင် ၶုၼ်ၸၢမ်ႇယွတ်ႈၼမ်ႉၶမ်း၊ သွင် ၵမ်ႉႁူဝ်ပဝ်ႈ ၸဝ်ႈမွင်ႇ မိူင်းယႆ၊ သၢမ် ၵမ်ႉၽူႈမၢႆ ဢူးတၢၼ်းၽီႇ တွင်ႇၵျီး၊ သီႇ ဢူးၽူဝ်းလႅင်ႇ မိူင်းလၢႆးၶႃႈ၊ ႁႃႈ ၸၢႆးဢွင်ႇထုၼ်း တၵ်ႉၵသူဝ်ႇယၢၼ်ႇၵုင်ႇ။ တႅပ်းတတ်းမၵ်းမၢႆဝႆႉၸိူင်ႉၼႆယဝ်ႉ ၵုပ်ႈသိမ်းပၢင်တုမ် ၵၢင်ၶမ်ႈမႃးႁဵတ်းပွႆး ဢွင်ႇပၢင်ၵိၼ်ၶဝ်ႈၵုမ်ၵၼ် ပၢင်တူၺ်းပွႆးၸၢတ်ႈထႅင်ႈတႆး မိူင်းလႅင်းၵေႃႈ ယၢၼ်ဢွၵ်ႇပွၵ်ႈၶိုၼ်းဝၢၼ်ႈၽႂ်မိူင်းမၼ်း ငိၼ်းဢိူဝ်ႈလႃႉ မူၼ်ႈသိူဝ်းၸႂ်ဝႆႉယဝ်ႉ။ ၶေႃႈမၢႆပၢင်တုမ်လူင် မိူင်းယႆ တႅပ်းတတ်းဝႆႉၵဝ်ႈၶေႃႈၼႆႉ ထုၵ်ႇၽိုၼ်ၽႄမၼ်းတၢင်ႇထိုင် ၼိုင်ႈ လုမ်းလုတ်ႉတေႃႇပႃႇလီႇမၢၼ်ႇ မိူင်းႁူမ်ႈတုမ်၊ သွင် ၶုၼ်ၽွင်းလူင် ဝုၼ်ႇၵျီးၶျုၵ်ႈ ဢူးၼု၊ သၢမ် ပီႇၼႄႇ ပီႇထႄးယေး ဝုၼ်ႇၵျီးထႃႇၼ မိူင်းႁူမ်ႈတုမ်။ ႁႃႈ ၸဝ်ႈၶုၼ်ၶဵဝ် ပီႇၼႄႇ ဢုၵ်ႉထ မိူင်းတႆး။ ႁႃႈ ၸဝ်ႈပီႇ ပီႇထႄးယေး ဝုၼ်ႇၵျီး မိူင်းတႆး ၸိူဝ်းၼႆႉလႄႈ ထိုင်မႃး 23 ဝၼ်း 5 လိူၼ် 57 ႁဵတ်းပရႅတ်ႉၶွၼ်ႇၾႅၼ်ႉ သရၢင်းၸႃႇသီႇၼိၼ်းပွႆး မွၵ်ႇလၢတ်ႈ ၽူႈဢဝ်ၶၢဝ်ႇၶဝ် တီႈမၢၼ်းလေးယဝ်ႉၵေႃႈ ၵၢႆပဵၼ်လိၵ်ႈသရၢင်းၸႃႇ မိူင်းမၢၼ်ႈ ဢွၵ်ႇမႃးပႃးၸွမ်းၵူႈၽိုၼ်ယဝ်ႉၵေႃႈ ၵၢႆပဵၼ်ဢသူဝ်းယႃႉမၢၼ်ႈ ၶုၼ်မၢၼ်ႈ ၵူၼ်းမိူင်းမၢၼ်ႈ ၶဝ်တူၵ်းၸႂ် ပေႃးတၼ်းၽႃႉတေၽႃႇၵွၵ်းႁူဝ်ယဝ်ႉ။ ယွၼ်ႉလူၺ်ႈလွင်ႈလၢႆးပၢင်တုမ်လူင် မိူင်းယႂ်ႇၼႆႉ ပေႃးတေဝႆႉႁႂ်ႈၾႆးမၼ်းၵိုၼ်းယဝ်ႉ ၸွင်ႇမွတ်ႇမၼ်းတေၶၢၼ်ၸႂ် လူဝ်ႇႁူတ်းမွတ်ႇတဵမ်ၸဝ်ႉလႄႈ ပေႃး 1958 လိူၼ်မၢတ်ႉၶျ် သႄႇၼိတ်ႉၸႃႇၶျုၵ်ႈ 10 ပီၵေႃႈတဵမ် တေလႆႈႁဵတ်းဝႆးဝႆးၼႆ မၢၼ်ႈၶဝ်ၶိုင်ပွင်ၵၼ်ၵမ်းလဵဝ်ယဝ်ႉ။ ယၢမ်းၽွင်းၼင်ႇၼႆ ဢူးၼုလႄႈ ၸဝ်ႈၶုၼ်ၶဵဝ် ၸဝ်ႈၶုၼ်ၶဵဝ်လႄႈ ဢူးၼု တၢၼ်ႇၽူဝ်လႄႈမေး ဢမ်ႇၽၢတ်ႇဢမ်ႇယၢၼ် ၵဝ်ၵႂႃႇၵိၼ်ၶဝ်ႈႁိူၼ်းမႂ်း မႂ်းမႃးၵိၼ်ၶဝ်ႈႁိူၼ်းၵဝ် ႁူမ်ႈလုၵ်ႉႁူမ်ႈၼင်ႈၵၼ်ယဝ်ႉ။ တႆးတႄႉဢမ်ႇႁူႉတူဝ် ၵႂၢမ်းမၢၼ်ႈတႄႉႁွင်ႉ ပူးတတ်ႉ ၵႂၢမ်းတႆးဝႃႈ ၵွတ်ႇၶေႃးၸူၵ်းထူင် ဢဝ်လၢႆးၵျေႃးၶျေႃးၵၼ် တီႈၸဝ်ႈၶုၼ်ၶဵဝ် ဢဝ်မၢၵ်ႇႁိၼ်တႃးၼမ်ႉဢွႆႈသေ ယိုၼ်ႈပၼ်ၸဝ်ႈၶုၼ်ၶဵဝ် ပီႇၼႄႇဢုၵ်ႉထလူင် မိူင်းတႆးႁဝ်း လႄးၵိၼ်ယူႇၸပ်းၸပ်းယဝ်ႉ။ ၸွမ်းၼင်ႇပၢင်တုမ်တႅပ်းတတ်း ၼႂ်းလိူၼ်မေႇ ပႆႇတၼ်းသဵင်ႈ ႁူဝ်ပဝ်ႈလူင် တင်းၽူႈမၢႆလူင် တေလႆႈလူင်းမိူဝ်းၽုၺ်ႇလုမ်း မိူဝ်းယူႇတီႈ သီႇပေႃႉသေ ႁဵတ်းၵၢၼ်ၵမ်းလဵဝ်ၼႆယဝ်ႉ။ မိူဝ်ႈၼၼ်ႉ ဢမၢတ်ႈထွၵ်ႈတၢင်ႉယၢၼ်း လုင်းၶုၼ်မႁႃႇ တၢင်ႇၼႄဝႃႈ တႆးႁဝ်းႁဵတ်းၵၢၼ်ၼႆႉ ၵဝ်ၶႃႈဢမ်ႇယုမ်ႇလႆႈ။ မိူဝ်ႈပိုင်းမၼ်းႁဵတ်းတႄႉတႄႉဝႃႈဝႃႈသေယဝ်ႉ ဝၢႆးလိုၼ်းမႃး ဢဝ်ပၢႆမၼ်းႁဵဝ်ပႅတ်ႈ။ ယၢမ်းၼၼ်ႉ ၵူဝ်လႆႈတုၵ်ႉၶ။ ၵဝ်ၶႃႈႁဵတ်းဢမၢတ်ႈထွၵ်ႈၼႆႉ လႆႈ 1 လိူၼ် 250 ပေႃးၵိၼ်ယူႇ ပေႃးလဵင်ႉၼႃႈႁိူၼ်းၵဝ်ၶႃႈယူႇ။ ပေႃးၵႂႃႇယူႇသီႇပေႃႉ 1 လိူၼ် 300 ၵေႃႈ လႆႈၽႄၵၼ်ၵိၼ်သွင်တီႈ။ ၵဝ်ၶႃႈဢမ်ႇပေႃးယူႇ ဢမ်ႇပေႃးၵိၼ်။ ၵဝ်ၶႃႈတွင်းပၢၼ်ႇ တႃႇလႆႈၵႂႃႇ တႃႇပဵၼ်ၼႃႈႁိူၼ်းသွင်လင်ၼႆႉ ၵဝ်ၶႃႈတေယၢပ်ႇၸႂ် ဝႃႈၸိူင်ႉၼႆ။ ၸင်ႇၼႆ ၸဝ်ႈၸႃႇသႅင်ႇ ၸဝ်ႈၾႃႉသီႇပေႃႉ မွၵ်ႇဝႃႈ ၸႂ်ႈယူႇၼင်ႇၵဝ်ႇ ဢၼ်မၼ်းဝႃႈၼႆႉ။ ၵူၺ်းၵႃႈ ႁဝ်းၸၢမ်းတူၺ်း တႃႇ 6 လိူၼ် လႃႇၶႃႇမၼ်း 250 ၵႃႈတီႈမိူင်းယႂ်ႇၼႆႉၵေႃႈ ပီႈၾႃႉမိူင်းယႂ်ႇ ယႃႇပေပၼ်လူႉ ဝႆႉမိူၼ်ၵဝ်ႇၵဝ်ႇၼၼ်ႉယူႇ။ ပၼ်ဢၶႂၢင်ႉမၼ်းသေ ပေႃးတဵမ် 6 လိူၼ်ယဝ်ႉ ၶႃႈၼွင်ႉတေၶႆႈၸႂ်ပၼ် တႃႇဢမၢတ်ႈထွၵ်ႈထႅင်ႈတၢင်းတၢင်ႇမဵဝ်း။ ယွၼ်ႉၼႆ ယႃႇပေမႆႈၸႂ်။ ႁူဝ်ပဝ်ႈၶုၼ်ၸၢမ်ႇၺၢတ်ႈၵေႃႈ တေၽႅဝ်မႃးၵမ်းလဵဝ်ယူႇၼႆသေ ၸဝ်ႈၾႃႉသီႇပေႃႉ တင်းၸဝ်ႈၾႃႉမိူင်းယႂ်ႇ လႆႈၸႂ်ၵၼ်ယဝ်ႉၵေႃႈ ၼႂ်းလိူၼ်မေႇပႆႇသဵင်ႈ ၶုၼ်မႁႃႇဢမၢတ်ႈထွၵ်ႈတၢင်ႉယၢၼ်း ဢဝ်လုၵ်ႈဢွၼ်ႇၽူႈယိင်းမၼ်း တီႈတၢင်ႉယၢၼ်း မႃးဝႆႉတီႈႁိူၼ်းမၼ်း ဝဵင်းမိူင်းယႂ်ႇသေ တူဝ်မၼ်းပူၼ်ႉလူင်းဢွၵ်ႇၽုၺ်ႇလုမ်း ငဝ်ႈၸုမ်းယပၺၽၵ တီႈဝဵင်းသီႇပေႃႉသေ ၸင်ႇၼႆ လႃႇၶႃႇၼႃႈလိူၼ်မၼ်း တင်းသွင်ၽၢႆႇ 1 လိူၼ် လႆႈ 550 ပဵၼ်ၸိူင်ႉၼႆယဝ်ႉ။ တေႁဵတ်းၵၢၼ်ငဝ်ႈၸုမ်း မိူဝ်းၶၢတ်ႈႁိူၼ်းလုင်းၶမ်းပၢင်ႇ ထၢပ်ႈတႂ်ႈ ထၢပ်ႈၼိုင်ႈ ၵႃႈၶၢတ်ႈႁိူၼ်း 1 လိူၼ် ၸွႆႈ 5 ၶၼ် ႁဵတ်းၵၢၼ်ၸၼ်ႉတႂ်ႈ ၼွၼ်းၸၼ်ႉၼိူဝ် လႆႈၵႂႃႇၵေႃႇသၢင်ႈၶိုင်ပွင် လၢႆးမႂ်ႇထႅင်ႈမဵဝ်းၼိုင်ႈယဝ်ႉ။ သိုဝ်ႉၸၢၵ်ႈၵိင်ႈလိၵ်ႈ သၢႆၵလူဝ်ႇသတၢႆႇ လုၵ်ႈၼိုင်ႈ 1400၊ ၸၢၵ်ႈပေႃႉလိၵ်ႈ လီမႅင်ႇတၼ်ႇ လုၵ်ႈၼိုင်ႈ 550၊ လီတူဝ်ႇတိုၵ်ႉသႂ်ႇဝႆႉလိၵ်ႈ လုၵ်ႈၼိုင်ႈ ၸွႆႈ 5 ၶၼ် ၸႂ်ႉပိူၼ်ႈတႅမ်ႈပၼ်ၶႅပ်းလိၵ်ႈ ပၢႆႉမၢႆသၢႆးပုၵ်ႉၼၼ်ႉ 140 ၸေႈၵမ်ၼမ်ႉမိုၵ်ႉၸႃႉၵႂႃႇ လႆႈႁဵတ်းဢဝ်ႁင်းၵွႆးတင်းသဵင်ႈယဝ်ႉ။ ၵေႃႇသၢင်ႈၼႃႈၵၢၼ်လုမ်းတင်ႈဝႆႉၸိူင်ႉၼႆၵေႃႈ ပႂ်ႉမုင်ႈမွင်းတၢင်း ႁူဝ်ပဝ်ႈလူင်ၶုၼ်ၸၢမ်ႇၺၢတ်ႈ ၼမ်ႉၶမ်းၵေႃႈ ဢမ်ႇပေႃႇၽႅဝ်မႃး။ ဝၢႆးၼၼ်ႉ 3 ဝၼ်း လႆႈငိၼ်းၶၢဝ်ႇဝႃႈ ပဵၼ်ၼႄဢုၵ်ႉထ မိူင်းတႆး ၸဝ်ႈၶုၼ်ၶဵဝ် တွႆႇသၢႆလူမ်းမႃး ႁႂ်ႈၶုၼ်ၸၢမ်ႇမျၢတ်ႈ လူင်းၵႂႃႇထူပ်းမၼ်း တီႈယၢင်ႇၵုင်ႇဝႆးဝႆးၼႆလႄႈ ႁူဝ်ပဝ်ႈလူင်ၶုၼ်ၸၢမ်ႇမျၢတ်ႈၵေႃႈ လုၵ်ႉသေႁိူၼ်းမၼ်း ဝဵင်းၼမ်ႉၶမ်းၼၼ်ႉ လူင်းၵႂႃႇထူပ်းၸဝ်ႈၶုၼ်ၶဵဝ် ၵႃႈယၢင်ႇၵုင်ႇယဝ်ႉ။ ပေႃးၽႅဝ်တီႈယၢင်ႇၵုင်ႇယဝ်ႉ ၸဝ်ႈၶုၼ်ၶဵဝ် ယိုၼ်ႈပၼ်ယႃႇထူးမၼ်း ႁႂ်ႈႁဵတ်းၶျၢၼ်းယွင်းဝႆႉ ဢုၵ်ႉၵထ ဝႃႈၸိူင်ႉၼႆ သိုဝ်ႉပၼ် ၵႃးဝီးလ်ၵိပ်ႉလမ်းၼိုင်ႈ လႄႈ ႁိူၼ်းတီႈယူႇမၼ်း တီႈၵႅမ်ႇပလႄးရူတ်ႉၼၼ်ႉ ႁိူၼ်းလင်ၼိုင်ႈ လႄႈ ၼႃႈၵၢၼ်ၶိုၵ်ႉလိုၵ်ႉ ၽၢႆႇၵႃႉၶၢႆ ဝႃႈၸိူင်ႉၼႆ ဢဝ်မိူၼ်ၵၼ်တင်းဢဝ်တဝ်ႇပွႆႇၼမ်ႉ ယဵၼ်ၸိပ်းဝႆႉယဝ်ႉ။ လွင်ႈၼႃႈၵၢၼ်ၵႃႈတီႈ တႅပ်းတတ်းဝႆႉၵႃႈတီႈမိူင်းယႆၼၼ်ႉ ပဵၼ်ႁိုဝ်မီးႁိုဝ်ၵေႃႈ ဢမ်ႇဝူၼ်ႉႁၼ်ထိုင်။ ၵွပ်ႈၼႆ ၵူၼ်းမိူင်းၼႆႉ ၵူၼ်းမိူင်းတႆးႁဝ်းၼႆႉ ပေႃးႁၼ်ဢၼ်မႂ်ႇ ပႅတ်ႈဢၼ်ၵဝ်ႇ ႁၼ်ဢၼ်လီၼၼ်ႉ ဢၼ်ၼိုင်ႈယဝ်ႉ သမ်ႉလိုမ်းဝႆႉဢၼ်ၼိုင်ႈသေ ဢၵျွင်းဝႃႈ ဢၼ်လႂ်တေပဵၼ်ၵျေးၸူးဝၢၼ်ႈမိူင်း ပုၼ်ႈၽွၼ်းၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ဢမ်ႇႁၼ်ထိုင်၊ ၵွႆးႁၼ်ထိုင်တႃႇတူဝ်ၵဝ်ႇ